ထမ်ႇမတြႃးထမ်း ဢၼ်ၸိုဝ်ႈဝႃႈ ပေႃးႁၼ်တုၵ်ႉၶ ၵေႃႈႁၼ်ထမ်ႇမ။ ႁေႃးဝႆႉမိူဝ်ႈဝၼ်းထီႉ 31 လိူၼ် 8 ပီ 2562 တီႈဝတ်ႉဢၼတ်ႉတ ဝိပသ်သၼႃႇၵမ်ႇမထၢၼ်း ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးၶဵင်ႈပူၼ်ႉၼႆ မၼ်းတေၵၼ်ႈတေသၼ်ႇ ၶႂ်ႈႁွင်ႉၶႂ်ႈႁႆႈ မၼ်းတေပဵၼ်သတိၼမ်းၼႃႈၵႂႃႇ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတၼႆ ၶႂ်ႈလပ်းငဝ်ႁဝ်းၼွၼ်း။ ဢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းပဵၼ်သမႃႇထိၶဝ်ႈ။ ၸင်ႇတေဝႃႈ ဢမ်ႇယွၼ်ႇယၢၼ်းပူၼ်ႉ ဢမ်ႇၶဵင်ႈပူၼ်ႉ ႁွင်ႉဝႃႈ မတ်ႉၸိမ ယူႇၼႂ်းသၢႆၵၢင်။ မိူၼ်ၼင်ႇ ပၢႆးလၢႆးဝႆႉဝၢင်းတူဝ်ႁဝ်းၵေႃႈ တေလႆႈၸွမ်းတင်းသဵင်ႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႆ ဢၼ်လႂ်သေဢၼ်ဢၼ် ၼႆ မၼ်းပေႃႇၵိူတ်ႇၶိုၼ်ႈမႃးၼႆ မၼ်းတေသူင်ႇမႃးတီႈဢၼ်ၸႂ်ႁူႉသဵင်ႈသဵင်ႈၼႆ မိူၼ်ၼင်ႇသဵင်တီႈႁဝ်းလႆႈထွမ်ႇလႆႈယိၼ်းယူႇ၊ ႁၢင်ႈတီႈဢၼ်ႁဝ်းလႆႈႁူႉလႆႈႁၼ်ယူႇ။ ၵမ်ႈၼမ်တႄႉၵေႃႈ မၼ်းတေဢဝ်လွင်ႈဢၼ်ၼႆႉ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈဢုတ်ႉထပ ၵၢၼ်တုမ်ႉတိူဝ်ႉ လွင်ႈၸႂ်တီႈႁပ်ႉၼၼ်ႉၼႆႉ မၼ်းတေမီးတၢင်းၼွၵ်ႈလႄႈတၢင်းၼႂ်းၼႆႉ။ မိူၼ်ၼင်ႇတၢင်းၼွၵ်ႈၼၼ်ႉၼႆႉ မၼ်းပူၼ်ႉမႃး သဵင်လႄႈသင် ႁၢင်ႈလႄႈသင် ဢၢႆလႄႈသင် ဢရသႃႇလႄႈသင် တူဝ်တုမ်ႉတိူဝ်ႉၼၼ်ႉလႄႈသင် ၸိူၵ်ႈဢမ်ႇၸိူၵ်ႈၼၼ်ႉလႄႈသင်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈတၢင်းလင် ဢၼ်ႁွင်ႉဝႃႈတၢင်းၼွၵ်ႈ တီႈမၼ်းပဵၼ်ၵႂႃႇယဝ်ႉ။ မိူဝ်ႈႁဝ်းတိုၵ်ႉမိုၼ်းတႃ ႁဵတ်းၵၢၼ် ဢၼ်လႂ်သေဢမ်ႇဝႃႈ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ မိူဝ်ႈႁဝ်းဢုပ်ႇႁဝ်းလၢတ်ႈႁဝ်းၸႃၼၼ်ႉၼႆႉ ဢႃႇယတၼၼႆႉ မၼ်းတေႁဵတ်းၵၢၼ် ဢၼ်ၼၼ်ႉႁွင်ႉဝႃႈတၢင်းၼွၵ်ႈ။ တၢင်းၼႂ်းၼၼ်ႉၼႆႉ ႁႂ်ႈဢဝ်ဢၼ်ၼၼ်ႉမႃးဝူၼ်ႉ၊ ဢဝ်လွင်ႈသဵင်တီႈပူၼ်ႉမႃး မႃးဝူၼ်ႉ၊ ဢဝ်လွင်ႈႁၢင်ႈတီႈပူၼ်ႉမႃး မႃးဝူၼ်ႉ၊ ဢဝ်လွင်ႈဢၢႆတီႈပူၼ်ႉမႃး မႃးဝူၼ်ႉ၊ ဢဝ်လွင်ႈဢရသႃႇတီႈပူၼ်ႉမႃး မၼ်းမႃးဝူၼ်ႉ၊ ဢဝ်ၵၢၼ်တုမ်ႉတိူဝ်ႉတီႈပူၼ်ႉၼၼ်ႉမႃးဝူၼ်ႉၼႆႉ ဢၼ်ၼႆႉ တီႈမၼ်းၼိတ်ႉၸၢၵ်ႈယူႇ။ ၸင်ႇတေဝႃႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆ လိူဝ်သေ ဢၼ်ၼႆႉ မၼ်းဢမ်ႇမီးသင်ထႅင်ႈ။ ပိူၼ်ႈၸင်ႇတေႁွင်ႉဝႃႈ မၼ်းၵပ်းၵၢႆႇလူၺ်ႈၵၢၼ်လေႃးၵ ၵပ်းၵၢႆႇလူၺ်ႈၵၢၼ်လူၵ်ႈ ၼႂ်းဢႃႇယတၼ တၢင်းၼွၵ်ႈလႄႈတၢင်းၼႂ်း တၢင်းၼွၵ်ႈႁူၵ်း တၢင်းၼႂ်းႁူၵ်းၼၼ်ႉ ဢၼ်ၼၼ်ႉၼႃႇ ႁဝ်းတေလႆႈႁူႉႁိပ်ႈႁဵၼ်း တင်ႈတႄႇငဝ်ႈ ၼင်ႇႁိုဝ်လႄႈ မၼ်းတေပဵၼ်ဝိၸႃႇ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်မိတ်ႉသႃႇ မၼ်းတေလႆႈပဵၼ်သမ်ႇမႃႇ ၼင်ႇႁိုဝ်လႄႈ မၼ်းတေပဵၼ်ဝိၸႃႇ မၼ်းတေဢမ်ႇပဵၼ်ဢဝိၸႃႇၼႆႉ ဢၼ်ၼႆႉ မၼ်းၵေႃႇၵိူတ်ႇ တီႈဢၼ်ႁဝ်းဝူၼ်ႉၽူင်ႉပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ယူႇၼၼ်ႉၼႆႉၵေႃႈ မၼ်းၵေႃႈၽူင်ႉပိဝ် ပဵၼ်လိူင်ႈပဵၼ်လၢဝ်း ၵပ်းၵၢႆႇလူၺ်ႈ ဢႃႇယတၼ ၼွၵ်ႈလႄႈၼႂ်းႁူၵ်းၼႆႉ တင်းၼႂ်းႁူၵ်း တင်းၼွၵ်ႈႁူၵ်းၼႆႉ ၸင်ႇၼႆဝႃႈ ဢႃႇယတၼႁူၵ်း တင်းၼွၵ်ႈႁူၵ်း တင်းၼႂ်းႁူၵ်းၼၼ်ႉၼၼ်ႉ မၼ်းဢဝ်ႁႅင်းဢၼ်လႂ် တီႈႁဵတ်းႁႂ်ႈမၼ်းၵေႃႇၵိူတ်ႇ ပဵၼ်ဢႃႇယတၼ ၵေႃႇၵိူတ်ႇၶိုၼ်ႈမႃးၼႆႉ မၼ်းဢဝ်ႁႅင်းၼၢမ်ႇရုပ်ႈ။ ၸင်ႇၼႆဝႃႈ ၼႂ်းဢႃႇယတၼ တင်းမူတ်းတင်းသဵင်ႈၼၼ်ႉၼႆႉ မၼ်းၵႂႃႇမၵ်းမၼ်ႈၼၼ်ႉ မၼ်းၵႂႃႇမၵ်းမၼ်ႈဝႃႈ မၼ်းမီးရုပ်ႈမီးၼၢမ်ႇ မၼ်းမီးၸိုဝ်ႈၵေႃႉၼႆႉ ၸိုဝ်ႈၵေႃႉၼၼ်ႉ မၼ်းမီးႁိူၼ်းဢၼ်ၼႆႉ ႁိူၼ်းဢၼ်ၼၼ်ႉ ဝၢၼ်ႈဢၼ်ၼႆႉ ဝၢၼ်ႈဢၼ်ၼၼ်ႉ ၵူၼ်းၵေႃႉၼႆႉ ၵူၼ်းၵေႃႉၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးၸိုဝ်ႈ မၵ်းမၼ်ႈဝႃႈ မၼ်းမီးရုပ်ႈမီးၼၢမ်ႇ မၵ်းမၼ်ႈဝႃႈ မၼ်းမီးတူဝ်မီးၸႂ်။ ၵွပ်ႈပိူဝ်ႈမၵ်းမၼ်ႈဝႃႈ မၼ်းမီးရုပ်ႈမီးၼၢမ်ႇယဝ်ႉၼႆၵေႃႈ မၼ်းၵေႃႈၵိူတ်ႇ ဢႃႇယတၼၵိူတ်ႇ။ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈပဵၼ်ႁဵတ်ႇ ၸင်ႇတေမီး ဢႃႇယတၼၵိူတ်ႇ။ ၵေႃႈၼႆ ပေႃးမၼ်းသၢဝ်ၵႂႃႇႁႃၼၢမ်ႇရုပ်ႈၼၼ်ႉလူး မၼ်းတေလုၵ်ႉလႂ်မႃးၼႆ မၼ်းၵေႃႈသမ်ႉလုၵ်ႉတီႈဝိၺ်ႇၺၢၼ်ႇ ၸႂ်ႁူႉၼၼ်ႉၵူၺ်းၼင်ႇၵဝ်ႇ။ မႃးတီႈၸႂ်ႁူႉ သမ်ႉၶိုၼ်းပွၵ်ႈ တၢင်းလင်ၵေႃႈသမ်ႉပဵၼ်ၶိုၼ်းၸႂ် တၢင်းၼႃႈၵေႃႈသမ်ႉပဵၼ်ၶိုၼ်းၸႂ် ၶိုၼ်းမူတ်းမူတ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၸွင်ႇၼႆဝႃႈ ၸႂ်ၼၼ်ႉ မၼေႃးဝိၺ်ႇၺၢၼ်ႇၼၼ်ႉ ၵွပ်ႈပိူဝ်ႈမၼ်းမီးမၼေႃးဝိၺ်ႇၺၢၼ်ႇ ၸင်ႇတေမီးၼၢမ်ႇရုပ်ႈ၊ ၵွပ်ႈပိူဝ်ႈဝႃႈမီးၼၢမ်ႇရုပ်ႈၼႆ ၸင်ႇတေမီးသလႃႇယတၼ တၢင်းၼွၵ်ႈႁူၵ်း တၢင်းၼႂ်းႁူၵ်းၼႆႉ ဢၼ်တီႈႁဝ်းဝႃႈ သဵင် ႁၢင်ႈ ဢၢႆ ဢရသ တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းဢႃႇယတၼ တၢင်းၼွၵ်ႈလႄႈတၢင်းၼႂ်းၼၼ်ႉၼႆႉ ဢၼ်လပ်ႉလွင်ႈမၼ်းတႄႉၵေႃႈ ဢၼ်မၼ်းႁၢဝ်ႈႁႅင်းၶႅၼ်ႇၼႃႇ ဢၼ်ႁၢဝ်ႈႁႅင်းလိူဝ်ၸႂ်ၶႅၼ်ႇၼႃႇၼၼ်ႉၼႆႉ မၼ်းမီးသၢမ်ပိူင်ၼၼ်ႉၼႃႇ ၼႂ်းသလႃႇယတၼ သၢမ်ဢၼ်ၼၼ်ႉ ႁၢင်ႈ သဵင် ယဝ်ႉၵေႃႈ ၸႂ်ၼၼ်ႉၼႃႇ။ ဢၼ်တီႈမၼ်းႁၢဝ်ႈႁႅင်းလိူဝ်ပိူၼ်ႈၼၼ်ႉ မၼ်းၵေႃႈႁၼ်ႁၢင်ႈၼႃႇ ဢၼ်ၼၼ်ႉ မၼ်းၵေႃႇၵိူတ်ႇႁႂ်ႈပဵၼ်သလႃႇယတၼ။ ပေႃးမီးသလႃႇယတၼၼႆ မိူၼ်ၼင်ႇသဵင်တီႈႁဝ်းလႆႈထွမ်ႇလႆႈယိၼ်းယူႇ သင်ဝႃႈၶႂ်ႈယိၼ်းၼႆ ပေႃးဝႃႈၶႂ်ႈယိၼ်းယဝ်ႉၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းႁူ၊ ပေႃးဝႃႈၶႂ်ႈႁၼ်ယဝ်ႉၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းတႃ၊ ပေႃးဝႃႈၶႂ်ႈၼူမ်ၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းႁူးလင်၊ ပေႃးၶႂ်ႈၵိၼ်ၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းသူပ်း၊ ပေႃးၶႂ်ႈတိူဝ်ႉၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းတူဝ်၊ ၸိူၵ်ႈၼႃႇၼႆ ၽသ်သမၼ်းၵိူတ်ႇၶိုၼ်ႈတၢင်းၸႂ်ၼႆႉ။ ၸင်ႇတေဝႃႈ ဢႃႇယတၼ ၵွပ်ႈပိူဝ်ႈမီးဢႃႇယတၼလႄႈ သလႃႇယတၼၼၼ်ႉၼႆ မၼ်းၸင်ႇတေမီး ႁဵတ်းႁႂ်ႈမီးၽသ်သ။ ၸင်ႇတေဝႃႈ ၽသ်သ တၢင်းသဵင် တၢင်းႁၢင်ႈ တၢင်းဢၢႆ တၢင်းဢရသၼႆႉ မၼ်းပေႃႇၵိူတ်ႇၽသ်သ ၵၢၼ်ၶႂ်ႈ။ ပေႃးမီးၽသ်သယဝ်ႉၼႆ မၼ်းလႆႈတုမ်ႉတိူဝ်ႉ လႆႈထွမ်ႇတူၺ်းယဝ်ႉ လႆႈႁၼ်ယဝ်ႉ လႆႈၼူမ်ယဝ်ႉ လႆႈၵိၼ်ယဝ်ႉ လႆႈတိူဝ်ႉယဝ်ႉ ၸိူၵ်ႈၼႃႇယဝ်ႉ။ ပေႃးမၼ်းပဵၼ်ၸိူင်ႉၼၼ်ၸိုင်ၼႆ ၵွပ်ႈပိူဝ်ႈဝႃႈ မၼ်းၽသ်သ မၼ်းလႆႈႁၼ် လႆႈယိၼ်းယူႇ။ ၵေႃႈၼႆ ပေႃးယိၼ်းယဝ်ႉၼႆ ၽသ်သမၼ်းၵိူတ်ႇၶိုၼ်ႈ ၵွပ်ႈပိူဝ်ႈဝႃႈမီးဝေႇတၼႃႇ။ ၵွပ်ႈပိူဝ်ႈမီးၽသ်သၼႆ ၸင်ႇတေမီးဝေႇတၼႃႇ။ ၸင်ႇတေဝႃႈ တီႈဢၼ်ၼၼ်ႉ ဢၼ်ႁပ်ႉၸပ်းၸွႆးႁဝ်းယူႇ ၼႂ်းဝေႇတၼႃႇသၢမ်ပိူင်ၼၼ်ႉၼႆ တုၵ်ႉၶ သုၶ ဢုပဵၵ်ႉၶႃႇ။ ၵမ်ႈၼမ်တႄႉၵေႃႈ တုၵ်ႉၶၼႆႉ ႁဝ်းဢမ်ႇပေႃးၸိူၵ်ႈ၊ ႁဝ်းတေဢဝ်ဢၼ်သုၶ မိူၼ်ၼင်ႇ သဵင်တီႈႁဝ်းလႆႈထွမ်ႇယိၼ်းယူႇၼၼ်ႉၵေႃႈ လီထွမ်ႇၼႃႇ၊ ႁၢင်ႈတီႈလႆႈႁၼ်ယူႇၼၼ်ႉၵေႃႈ ႁၢင်ႈလီၼႃႇ၊ ဢၢႆတီႈလႆႈလူမ်ယူႇၼၼ်ႉၵေႃႈ ႁွမ်ၼႃႇ၊ ဢရသတီႈလႆႈၵိၼ်ယူႇၼၼ်ႉၵေႃႈ ဝၢၼ်ၼႃႇ ၶႅမ်ႉၼႃႇ၊ တူဝ်တီႈလႆႈတုမ်ႉတိူဝ်ႉၼၼ်ႉၵေႃႈ ၼူၼ်းၼႃႇ ဢွၼ်ႇၼႃႇ လီၼုင်ႈၼႃႇ လီတိူဝ်ႉၼႃႇ၊ ယဝ်ႉၵေႃႈ ၸႂ်တီႈႁပ်ႉၼၼ်ႉၵေႃႈ ၸိူၵ်ႈၼႃႇ။ ဢၼ်တီႈမၼ်းၼႃႇၼႃႇ ဢၼ်မၼ်းၸိူၵ်ႈၸိူၵ်ႈၼႆႉ ဢၼ်မၼ်းဝႃႈလီ မၼ်းပဵၼ်လေႃးၽသဵင်ႈသဵင်ႈၼၼ်ႉၼႃႇ။ သဵင်လီၵေႃႈပဵၼ်လေႃးၽ ႁၢင်ႈလီၵေႃႈပဵၼ်လေႃးၽ ႁွမ်ၼႃႇၵေႃႈပဵၼ်လေႃးၽ ဝၢၼ်ၼႃႇၵေႃႈပဵၼ်လေႃးၽ လီၼုင်ႈၼႃႇ လီတိူဝ်ႉၼႃႇၵေႃႈပဵၼ်လေႃးၽ ၸိူၵ်ႈၼႃႇၼႆႉၵေႃႈပဵၼ်လေႃးၽ ပဵၼ်သုၶဝေႇတၼႃႇၵေႃႈၸႂ်ႈ။ မၼ်းႁူမ်ၸူမ်းယူႇၼႂ်းဝေႇတၼႃႇ ယူႇၼႂ်းသုၶဝေႇတၼႃႇ။ ၵူၺ်းၵႃႈ တုၵ်ႉၶဝေႇတၼႃႇၼႆႉ မၼ်းဢမ်ႇႁပ်ႉသဵင်တီႈဢၼ်ၶႂ်ႈယိၼ်း တိုၼ်းဢမ်ႇၶႂ်ႈယိၼ်းၼၼ်ႉၼႃႇ တိုၼ်းဢမ်ႇၶႂ်ႈယူႇၸမ်မၼ်းၼႃႇ သဵင်တီႈဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈယိၼ်း။ ႁၢင်ႈတီႈၶႂ်ႈႁၼ်ၼၼ်ႉၵေႃႈ မၼ်း ႁၢင်ႈၸႃႉၵေႃႈလီ ႁၢင်ႈဢီႈသင်ၵေႃႈလီ ပေႃးဝႃႈမၼ်းႁၼ်ယဝ်ႉတႄႉ မၼ်းၵေႃႈတိုၼ်းဢမ်ႇၸိူၵ်ႈၼၼ်ႉၼႃႇ ပွင်ႇဝႃႈ ပေႃးဢမ်ႇၶႂ်ႈယိၼ်းၼႆ ပဵၼ်တေႃးသ၊ ပေႃးဢမ်ႇၸိူၵ်ႈၼႆၵေႃႈ ပဵၼ်တေႃးသ၊ ပေႃးဢမ်ႇၶႂ်ႈၼူမ် ပဵၼ်တေႃးသ၊ ပေႃးဢမ်ႇၶႂ်ႈၵိၼ်ၼႆ ပဵၼ်တေႃးသ၊ ပေႃးဢမ်ႇၶႂ်ႈတိူဝ်ႉ ၶႂ်ႈၼုင်ႈၼႆ ပဵၼ်တေႃးသ၊ ဢမ်ႇၸိူၵ်ႈၼႆၵေႃႈ ပဵၼ်တေႃးသ။ မိူၼ်ၼင်ႇ ဢမ်ႇၶႂ်ႈယိၼ်းၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၶႂ်ႈႁၼ်ၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၶႂ်ႈၼူမ်ၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၶႂ်ႈၵိၼ်ၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၶႂ်ႈတိူဝ်ႉၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၶႂ်ႈၼုင်ႈၼႆၵေႃႈ ပဵၼ်တုၵ်ႉၶ၊ ဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၸွင်ႇတီႈဝႃႈ ၽသ်ႉသတီႈမၼ်းပေႃႇၵိူတ်ႇၶိုၼ်ႈ မၼ်းပိုင်ႈဢိင်လိူဝ်သေ ၽသ်ႉသတူဝ်ၼႆႉလႄႈ မၼ်းသမ်ႉပိုင်ႈဢိင်လိူဝ် ၸိူၵ်ႈဢမ်ႇၸိူၵ်ႈ ပေႃႇၵိူတ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈမၼ်းမီးၼၼ်ႉၼႃႇ။ ပေႃးႁဝ်းမၵ်းမၼ်ႈမၼ်းမီးယဝ်ႉၼႆ ၽသ်ႉသမၼ်းႁဵတ်းၵၢၼ်ၵမ်းလဵဝ်။ ပေႃးႁဝ်းမၵ်းမၼ်ႈဝႃႈမၼ်းမီးသဵင် ၽသ်ႉသၵေႃႈႁဵတ်းၵၢၼ်၊ ၶႂ်ႈယိၼ်း မၼ်းတေပေႃႇၵိူတ်ႇၶိုၼ်ႈ၊ ဢမ်ႇၶႂ်ႈယိၼ်းၼႆၵေႃႈ မၼ်းတေပေႃႇၵိူတ်ႇၶိုၼ်ႈ။ ၵွပ်ႈပိူဝ်ႈဝႃႈ ၽသ်ႉသမၼ်းၵိူတ်ႇၶိုၼ်ႈမႃးတၢင်းႁူ။ မိူၼ်ၼင်ႇၶႂ်ႈႁၼ် ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈမၼ်းမီး၊ မၼ်းမီးၵေႃႉၼႆႉ မၼ်းမီးၵေႃႉၼၼ်ႉ။ ပေႃးႁဝ်းမၵ်းမၼ်ႈဝႃႈမၼ်းမီးယဝ်ႉၼႆ ႁဝ်းဢမ်ႇမၵ်းမၼ်ႈဝႃႈမၼ်းပဵၼ်တြႃး၊ ႁဝ်းဢမ်ႇမၵ်းမၼ်ႈဝႃႈမၼ်းပဵၼ်ဢၼတ်ႉတသၽေႃးၵူၺ်းၼင်ႇၵဝ်ႇ။ ႁဝ်းဢမ်ႇတႅင်းတလွတ်ႇ ႁဝ်းဢမ်ႇသပ်းတလွတ်ႇ ႁဝ်းဢမ်ႇၽၼ်းသေႇသေႇ ႁဝ်းဢမ်ႇတႅင်းသေႇသေႇ ႁဝ်းဢမ်ႇၶႃႈမၼ်းသေႇသေႇၼႆၵေႃႈ ပေႃးမၼ်းမႃးတၢင်းသဵင်ၼႆၵေႃႈ မိူဝ်ႈမၢင်ပွၵ်ႈတႄႉ မိူဝ်ႈႁဝ်းၼင်ႈ ႁဝ်းႁဵတ်းလႆႈ၊ ၵူၺ်းၵႃႈ ပေႃးႁဝ်းမိုၼ်းတႃ ႁဝ်းသမ်ႉဢမ်ႇႁဵတ်းလႆႈၼႆၵေႃႈ ပွင်ႇဝႃႈ ႁဝ်းဢမ်ႇသပ်းသေႇသေႇ ႁဝ်းဢမ်ႇႁဵတ်းၵၢၼ်မၼ်းသေႇသေႇ ႁဝ်းဢမ်ႇပေႉမၼ်းလႆႈ မႃးတၢင်းသဵင်ၼႆၵေႃႈ ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈမၼ်းမီး။ ပေႃးႁဝ်းမၵ်းမၼ်ႈမၼ်းမီးယဝ်ႉၼႆ ၽသ်ႉသမၼ်းၵိူတ်ႇ ၵၢၼ်တုမ်ႉတိူဝ်ႉမၼ်းၵိူတ်ႇၶိုၼ်ႈ။ ပေႃးဝႃႈမၼ်းၵဵပ်းၵဵပ်း ၼိုင်ႈဝၼ်းၼိုင်ႈဢိတ်း ၼိုင်ႈဝူင်ႈၼိုင်ႈဢိတ်းၼႆၵေႃႈ မၼ်းၼမ်ယဝ်ႉၼမ်ထႅင်ႈ ၼမ်ယဝ်ႉၼမ်ထႅင်ႈ ၼမ်ယဝ်ႉၼမ်ထႅင်ႈၼႆၵေႃႈ မၼ်းၵေႃႈလူၼ်ႉ။ ပေႃးမၼ်းလူၼ်ႉၵေႃႈ မၼ်းယိူၼ်ႉဢမ်ႇလႆႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈသဵင်။ ၵပ်းၵၢႆႇလူၺ်ႈႁၢင်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမၼ်းတူၺ်းယူႇၵူႈမိူဝ်ႈၵူႈဝၼ်း ထိုင်ဝႃႈမၼ်းမွၵ်ႈမဵတ်ႉငႃးၼႆၵေႃႈ ပုင်းမၼ်းမွၵ်ႈၵႃႈပုင်းၵလၼ်ႇၵေႃႈလီ ပုင်းယႂ်ႇယႂ်ႇၵေႃႈလီ ၵူၺ်းၵႃႈမၼ်းသမ်ႉ ၵဵပ်းၼိုင်ႈဢိတ်းၼိုင်ႈဢေႇ ၼိုင်ႈယၢမ်းၵေႃႈလီ ၼိုင်ႈဝၼ်းၵေႃႈလီ ၼိုင်ႈဝူင်ႈၵေႃႈလီ ၼိုင်ႈလိူၼ်ၵေႃႈလီ ၼိုင်ႈပီၵေႃႈလီၼႆႉ မဵတ်ႉငႃးဢၼ်မၼ်းတူၵ်းယူႇ ၵမ်းလႂ်ၼိုင်ႈမဵတ်ႉၼိုင်ႈမဵတ်ႉၼႆႉၵေႃႈ မၼ်းၵေႃႈတဵမ်ယူႇၼင်ႇၵဝ်ႇ။ ပေႃးႁဵတ်းဝႃႈမၼ်းတဵမ်လူၼ်ႉၵႂႃႇယဝ်ႉၼႆၵေႃႈ မၼ်းၵေႃႈႁဵတ်းႁႂ်ႈဢမ်ႇယိူၼ်ႉလႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁဝ်းမၵ်းမၼ်ႈဝႃႈမၼ်းမီး မၼ်းမီးႁၢင်ႈၵေႃႉၼႆႉ ႁၢင်ႈၵေႃႉၼၼ်ႉ မၼ်းမီး။ ပေႃးမၼ်းမီးယဝ်ႉၼႆၵေႃႈ မိူဝ်ႈဢၼ်ႁဝ်းၵႂႃႇမၵ်းမၼ်ႈဝႃႈမၼ်းမီးၼၼ်ႉၼႆႉ ၽသ်ႉသၵိူတ်ႇ။ ပေႃးၽသ်ႉသၵိူတ်ႇယဝ်ႉၼႆၵေႃႈ မၼ်းတေၵိူတ်ႇ လီဢမ်ႇလီ ပေႃႇၵိူတ်ႇၶိုၼ်ႈ။ ႁၢင်ႈလီႁၢင်ႈၸႃႉ မၼ်းတေပေႃႇၵိူတ်ႇၶိုၼ်ႈ။ ႁၢင်ႈလီႁၢင်ႈၸႃႉၼၼ်ႉ မၼ်းပိုင်ႈဢိင်လိူဝ်ၽသ်ႉသ မၼ်းၸင်ႇတေမီးႁၢင်ႈလီႁၢင်ႈၸႃႉ။ ၵွပ်ႈပိူဝ်ႈဝႃႈမၼ်းလႆႈတုမ်ႉတိူဝ်ႉယူႇသေႇသေႇ၊ ၵွပ်ႈပိူဝ်ႈဝႃႈမၼ်းၽႃႈလႆႈ မၼ်းတုမ်ႉတိူဝ်ႉယူႇသေႇသေႇ မၼ်းလၢင်ႉယူႇသေႇသေႇၼႆၵေႃႈ ပေႃးမၼ်းၵိူတ်ႇၶိုၼ်ႈမႃးတၢင်းတႃၼႆႉ ႁဝ်းဢမ်ႇၽႃႈလႆႈ ႁဝ်းဢမ်ႇဝၢင်းလႆႈၼႆၵေႃႈ မၼ်းၵေႃႈ ၽသ်ႉသမၼ်းတဵမ်။ ပေႃးမၼ်းတဵမ်ယဝ်ႉၼႆၵေႃႈ မၼ်းတေမီးၸိူၵ်ႈဢမ်ႇၸိူၵ်ႈ မၼ်းလၼ်ႇပူၼ်ႉၶဝ်ႈၵႂႃႇလွတ်ႈထိုင်ဝေႇတၼႃႇၼႃႇ တုၵ်ႉၶသုၶမၼ်းပေႃႇၼႃႇ။ ၵွပ်ႈပိူဝ်ႈဝႃႈ ပိုင်ႈဢိင်လိူဝ်သေၽသ်ႉသ မၼ်းၵေႃႈၵိူတ်ႇၶိုၼ်ႈ တုၵ်ႉၶသုၶ ဢမ်ႇၼၼ် ဢၼ်ဝေႇတၼႃႇမၼ်းၵိူတ်ႇ။ မိူၼ်ၼင်ႇ ဢၢႆတီႈလႆႈလူမ်ယူႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ထိုင်ဝႃႈမၼ်းၼမ်ၼႆၵေႃႈ မၼ်းၼိုင်ႈဢိတ်းၼိုင်ႈဢေႇၼႆၵေႃႈ ပေႃးၼမ်ပဵၼ်ၼမ်မႃးၼႆၵေႃႈ မၼ်းၵေႃႈဢမ်ႇယိူၼ်ႉလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇဢဝ်တြႃးသပ်းတတ်း ဝူၼ်ႉယူႇၵူႈၶိင်ႇၶၢဝ်းယၢမ်း မိူဝ်ႈႁဝ်းလုၵ်ႉ ႁဝ်းပႆ ႁဝ်းၵိၼ် ႁဝ်းၶီႈ ႁဝ်းယဵဝ်ႈ ႁဝ်းတေလႆႈဢဝ်တြႃးမၢတ်ႈမၢႆၸွမ်းသေႇသေႇ ႁႂ်ႈႁူႉတၼ်းမၼ်း ၼႂ်းဢႃႇယတၼ တၢင်းၼွၵ်ႈလႄႈတၢင်းၼႂ်းၼၼ်ႉ။ ဢၼ်ၼႆႉၵေႃႈ ပဵၼ်ၶိူင်ႈတႃႇတေတိုဝ်းၵမ် တေၸူႉပဵၼ်ဢၼ်ၼိုင်ႈဢၼ်လဵဝ်လႆႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁဝ်းႁဵတ်းလႆႈယိူၼ်ႉလႆႈ မိူဝ်ႈႁဝ်းၼင်ႈ၊ ၵူၺ်းၵႃႈ မိူဝ်ႈႁဝ်းမိုၼ်းတႃ ႁဝ်းသမ်ႉဢမ်ႇႁဵတ်းလႆႈၼႆၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ။ တြႃးၼႆႉၵေႃႈ မၼ်းတေလႆႈ ၸွင်ႇတေဝႃႈ ဢၼ်မၼ်းႁၢဝ်ႈႁႅင်းၶႅၼ်ႇၼႃႇၼၼ်ႉၼႆႉ ဢတ်ႉတတၢင်းၼွၵ်ႈၼႆႉ မၼ်းႁႅင်းလိူဝ်ဢတ်ႉတတၢင်းၼႂ်း။ ပေႃးႁဝ်းဝၢင်းၽႃႈဢတ်ႉတတၢင်းၼွၵ်ႈလႆႈၼႆႉ ဢတ်ႉတတၢင်းၼႂ်းၼႆႉ မၼ်းဢမ်ႇၵႃႈႁိုဝ်။ ၸွင်ႇတေဝႃႈ ဢၼ်ႁဝ်းမႃးတတ်းဢတ်ႉတတၢင်းၼႂ်းၼၼ်ႉ မၼ်းငၢႆႈယူႇ၊ ဢတ်ႉတတၢင်းၼွၵ်ႈၼႆႉ မၼ်းယၢပ်ႇလိူဝ်သေဢတ်ႉတတၢင်းၼႂ်း။ ၸွင်ႇတေဝႃႈ ဢၼ်ၼႆႉႁႂ်ႈႁဝ်းၵဵပ်းသိမ်းႁွမ်ဝႆႉ ႁႂ်ႈႁဝ်းဝူၼ်ႉႁူႉလႆႈသေႇသေႇ သဵင်ႁၢင်ႈဢၢႆ ဢရသႃႇ တီႈဢၼ်ႁဝ်းလႆႈၵိၼ်ယူႇၼၼ်ႉ မိူၼ်ၼင်ႇ ပဵၼ်ၸိူဝ်ႉၵေႃႈပဵၼ်လႄႈ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဝႃႈ လွင်ႈၵိၼ်ၶွင်ႁဝ်းၼၼ်ႉ ႁဝ်းမၵ်းမၼ်ႈဝႃႈ ၵဝ်ၸိူၵ်ႈၵိၼ် ၵဝ်ဢမ်ႇၸိူၵ်ႈၵိၼ်၊ မၼ်းဝၢၼ် မၼ်းဢမ်ႇဝၢၼ်။ ၵွပ်ႈပိူဝ်ႈဝႃႈ မဵဝ်းၼႆႉၵဝ်ၸိူၵ်ႈၵိၼ် မဵဝ်းၼႆႉၵဝ်ဢမ်ႇၸိူၵ်ႈၵိၼ်။ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈႁဝ်းမၵ်းမၼ်ႈဝႃႈ မၼ်းမီး ႁဝ်းဢမ်ႇမၵ်းမၼ်ႈဝႃႈ ဢေႃႈ ဢၼ်လႃႈတၢင်းၵိၼ်ၼၼ်ႉ သင်ဝႃႈမၼ်းဢမ်ႇၸိူၵ်ႈဢမ်ႇမႅၼ်ႈၵပ်းထၢတ်ႈ ႁဝ်းၼႆၵေႃႈ ႁဝ်းၵေႃႈတေၵိၼ်ၵႄႇၵႄႇ ၵေႃႈ ၵူၺ်းၵႃႈ ပေႃးမၼ်းမႅၼ်ႈၵပ်းထၢတ်ႈႁဝ်းၼႆၵေႃႈ ႁဝ်းၵေႃႈတေၵိၼ် ပေႃးဢိမ်ႇ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၵွပ်ႈပိူဝ်ႈႁဝ်းဢမ်ႇမၵ်းမၼ်ႈၸိူင်ႉၼၼ်ၸိုင်ၼႆ မၼ်းတေမီး ၵွပ်ႈပိူဝ်ႈဝႃႈ ႁဝ်းဢမ်ႇမၵ်းမၼ်ႈဝႃႈ ႁဝ်းသမ်ႉၵႂႃႇမၵ်းမၼ်ႈဝႃႈ ၵဝ်ၸိူၵ်ႈၵိၼ် ၵဝ်ဢမ်ႇၸိူၵ်ႈၵိၼ်။ ႁဝ်းသမ်ႉဢမ်ႇမၵ်းမၼ်ႈဝႃႈ မၼ်းၵပ်းၵၢႆႇလူၺ်ႈၶၼ်ႇထႃႇၶွင်ႁဝ်း မၼ်းၵပ်းၵၢႆႇလူၺ်ႈထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၼႆႉမၼ်းမႅၼ်ႈထၢတ်ႈႁဝ်း ဢၼ်ၼႆႉမၼ်းဢမ်ႇမႅၼ်ႈထၢတ်ႈႁဝ်း။ ဢၼ်ၼႆႉပေႃးႁဝ်းဢမ်ႇမေႃ ပေႃးႁဝ်းတႃႁၼ်ၵေႃႈတၼ်ႁႃ ပေႃးတၼ်ႁႃၵေႃႈတႃႁၼ်တႄႉ ႁဝ်းဢမ်ႇလႆႈၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းတေလႆႈမီးၺၢၼ်ႇၵိၼ် ၼႆၼၼ်ႉၼႃႇ။ ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ်ၼၼ်ႉ ပေႃးပိူဝ်ႈမၼ်းမၵ်းမၼ်ႈယဝ်ႉ ပေႃးမၵ်းမၼ်ႈယဝ်ႉၼႆ မၼ်းၵိူတ်ႇၽတ်ႉသ ၼိုင်ႈဢိတ်း ၼိုင်ႈဢေႇ ၼိုင်ႈဢီႈ ၼိုင်ႈသင် မၼ်းၼမ်သိုပ်ႇၼမ် ၼမ်သိုပ်ႇၼမ်ယဝ်ႉၼႆၵေႃႈ မၼ်းၵိူတ်ႇၶိုၼ်ႈပဵၼ်ဝႃႈ ၸိူၵ်ႈဢမ်ႇၸိူၵ်ႈ။ ပေႃးမၼ်းၸိူၵ်ႈဢမ်ႇၸိူၵ်ႈ ပေႃႇၵိူတ်ႇၶိုၼ်ႈမႃးယဝ်ႉၼႆ ဢၼ်တီႈမၼ်းဢမ်ႇၸိူၵ်ႈ ပေႃးမၼ်းႁၢဝ်ႈႁႅင်းၶိုၼ်ႈၼႆ မၼ်းၵေႃႈတေဢမ်ႇယိူၼ်ႉလႆႈၼင်ႇၵဝ်ႇ။ ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ် ၵပ်းၵၢႆႇလူၺ်ႈၵၢၼ်တုမ်ႉတိူဝ်ႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တူဝ်ဢၼ်တေလႆႈတိူဝ်ႉယူႇသေႇသေႇ ၼၼ်ႉလႄႈသင်ၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းၵႂႃႇၽတ်ႉသၵၢၼ်တုမ်ႉတိူဝ်ႉၺႃးသႂ်ႇယဝ်ႉ။ ဢၼ်ၼႆႉ ဢၼ်တီႈဢၼ်ၵၢၼ်လေႃးၵ တီႈဢၼ်မၼ်းၽႃႈယၢပ်ႇတႄႉတႄႉၼႆႉ ဢၼ်ၵၢၼ်တုမ်ႉတိူဝ်ႉၼႆႉ ၽႃႈယၢပ်ႇ ၵၢၼ်တုမ်ႉတိူဝ်ႉ ဢၼ်ၼၼ်ႉတႄႉ မၼ်းၵေႃႈတေၵႄႇယူႇ။ ၵၢၼ်ဢၼ်ၼႆႉ ဢၼ်တီႈဢၼ်တရၢႆးတီႈသုတ်း တီႈမၼ်းၵႂႃႇတုမ်ႉတိူဝ်ႉ မၼ်းၼူၼ်းၼႃႇ မၼ်းလီယုပ်ႈၼႃႇ မၼ်းလီၵမ်ၼႃႇ မၼ်းလီၵွတ်ႇၼႃႇ ၸႃႉတီႈဝႃႈ ပေႃးပဵၼ်ၵူၼ်း ပေႃးဝႃႈပဵၼ်ၼၼ်ၵေႃႈ ဢဝ်လီၼုင်ႈၼႃႇ လီသႂ်ႇၼႃႇ ဢၼ်ၼႆႉမၼ်းၵေႃႈ ၵပ်းၵၢႆႇၵၼ်သဵင်ႈသဵင်ႈယူႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းယင်းၵပ်းၵၢႆႇလူၺ်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၶွင်ႁဝ်းၼႆႉ ပေႃးႁဝ်းဢမ်ႇမေႃမၵ်းမၼ်ႈ ဝႃႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆႁဝ်းၼၼ်ႉၼႆႉ ႁဝ်းၼုင်ႈပုၼ်ႈတႃႇတႃႇတီႈတႃႉ ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉ ပေႃးမၼ်းၵတ်းၵေႃႈ တေလႆႈၼုင်ႈၼႃၼႃ ပေႃးမၼ်းႁွၼ်ႉၼႃႇၼႆၵေႃႈ တေလႆႈၼုင်ႈ ႁႂ်ႈမၼ်းႁေႃးလီတၢမ်းသၽႃႇဝ တၢမ်းယႃႇတီႇဢုတု တၢမ်းသၽႃႇဝၶွင်ထၢတ်ႈလိၼ်ၼမ်ႉလူမ်းၾႆး တၢမ်းသၽႃႇဝၶွင်သၽႃႇဝၶိင်ႇလႆၶၢဝ်းၼၼ်ႉ ႁႂ်ႈလႆႈႁူႉၵပ်းၵၢႆႇလူၺ်ႈၶၼ်ႇထႃႇၶွင်ႁဝ်း။ ဢၼ်လႂ်ႁဝ်းၵတ်း ႁဝ်းၵေႃႈတေလႆႈႁႄႉဝႆႉၼႂ်းတူဝ်ၶၼ်ႇထႃႇၶွင်ႁဝ်းၼႆႉၼႆႉ။ ပေႃးႁဝ်းႁူႉၸိူင်ႉၼၼ်ၼႆႉ ႁွင်ႉဝႃႈၺၢၼ်ႇ။ ပေႃးဢမ်ႇႁူႉၸိူင်ႉၼၼ်ၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းမီးၽတ်ႉသ ပေႃးၽတ်ႉသမၼ်းႁၢဝ်ႈႁႅင်းၶိုၼ်ႈ ၼမ်သိုပ်ႇၼမ်ယဝ်ႉၼႆၵေႃႈ မၼ်းတေၵိူတ်ႇတၼ်ႇႁႃ မၼ်းတေၵိူတ်ႇဝေႇတၼႃႇ ၸိူၵ်ႈဢမ်ႇၸိူၵ်ႈ လီဢမ်ႇလီ ၶႅမ်ႉဢမ်ႇၶႅမ်ႉၼႆႉ မၼ်းတေပေႃႇၵိူတ်ႇၶိုၼ်ႈ။ ၵူၺ်းၵႃႈ ငဝ်ႈႁၢၵ်ႈၶဝ်တႄႉတႄႉ ဢၼ်ႁူႉဝႃႈလီဢမ်ႇလီၼၼ်ႉၼႆႉ မၼ်းမီးတီႈၸႂ် မၼ်းမီးတီႈမၼေႃးဝိၺ်ႇၺၢၼ်ႇၼႃႇ ႁွင်ႉဝႃႈ ဢႃႇရူမ်ႇထမ်း မၼ်းဝႃႈၼၼ်ႉ ထမ်းမၼ်းဝႃႈၼၼ်ႉ မၼ်းမီးတီႈၸႂ် ၸိူၵ်ႈဢမ်ႇၸိူၵ်ႈ လီဢမ်ႇလီၼႆႉ မၼ်းၵိူတ်ႇၶိုၼ်ႈတီႈၸႂ်။ ပေႃးမၼ်းၵိူတ်ႇၶိုၼ်ႈတီႈၸႂ်ယဝ်ႉၼႆ ၽတ်ႉသမၼ်း ၽတ်ႉသယူႇသေႇသေႇ သွၼ်ႉယဝ်ႉသွၼ်ႉထႅင်ႈ သိုပ်ႇယဝ်ႉသိုပ်ႇထႅင်ႈၼႆၵေႃႈ ပေႃးၽတ်ႉသမၼ်းသေႇသေႇၵေႃႈ မၼ်းၵေႃႈလၼ်ႇၵႂႃႇတီႈဝေႇတၼႃႇ ၸိူၵ်ႈၼႃႇဢမ်ႇၸိူၵ်ႈ ပေႃးၸိူၵ်ႈၵေႃႈပဵၼ်လေႃးၽ ဢမ်ႇၸိူၵ်ႈၵေႃႈပဵၼ်တေႃးသ ပေႃးၸိူၵ်ႈၵေႃႈပဵၼ်သုၶ ပေႃးဢမ်ႇၸိူၵ်ႈၵေႃႈပဵၼ်တုၵ်ႉၶ။ မၼ်းၵႂႃႇၶမ်တိတ်းဝူင်ႈ တူင်ႇဝူင်း ၼႂ်းတုၵ်ႉၶတူဝ်ၼႆႉ မၼ်းၵႂႃႇၶမ်တိတ်းတူင်ႇဝူင်း ၼႂ်းဝေႇတၼႃႇတူဝ်ၼႆႉ တီႈမၼ်းပၼ်ႇတူင်ႇယူႇ။ ၵမ်းၼႆႉ ပေႃးမၼ်းသိုပ်ႇၼမ်သိုပ်ႇၼမ်ယဝ်ႉၼႆ ၵူၺ်းၵႃႈ ႁဝ်းတေလႆႈႁၼ်ၽႆးၸိူင်ႉႁိုဝ်ၼႆ ၼႂ်းတုၵ်ႉၶလႄႈသုၶၼၼ်ႉ ၼႂ်းတုၵ်ႉၶ ၼႂ်းဝေႇတၼႃႇၼၼ်ႉၼႆ ပေႃးႁဝ်းမေႃဝူၼ်ႉ ၼႂ်းတူဝ်ဝေႇတၼႃႇ ႁဝ်းယႅၵ်ႈဢွၵ်ႇမႃးပဵၼ်သွင်ဢၼ်။ ဢုပဵၵ်ႉၶႃႇၼႆႉ ႁဝ်းဢမ်ႇဝႃႈ ၵွပ်ႈပိူဝ်ႈဢုပဵၵ်ႉၶႃႇၼႆႉ မၼ်းပဵၼ်သုၶဝေႇတၼႃႇတီႈလိုၵ်ႉ။ ဢၼ်ၼႂ်းဝေႇတၼႃႇ ဢၼ်တီႈႁွင်ႉဝႃႈ တေႃးမၼသ်သဝေႇတၼႃႇ သေႃးမၼသ်သဝေႇတၼႃႇ ၼၼ်ႉလႄႈသင် ၵမ်းၼႆႉ ပေႃးမၼ်းၵေႃႇပေႃႇၵေႃႇၵိူတ်ႇၶိုၼ်ႈ ၵွပ်ႈပိူဝ်ႈဝႃႈ ဢႃႇယတၼ တင်းမူတ်းတင်းသဵင်ႈ တီႈမၼ်းပေႃႇၵိူတ်ႇၶိုၼ်ႈ ပေႃးမၼ်းပေႃႇၵိူတ်ႇၶိုၼ်ႈယဝ်ႉၼႆ ၽတ်ႉသမၼ်းႁဵတ်းၵၢၼ် ပေႃးၽတ်ႉသႁဵတ်းၵၢၼ်ယဝ်ႉၼႆ မၼ်းလၼ်ႇၶဝ်ႈမႃးၼႂ်းဝေႇတၼႃႇ ဢၼ်တီႈမၼ်းၸိူၵ်ႈၼႃႇ တီႈမၼ်းၶႂ်ႈလႆႈၼႃႇ ၶႂ်ႈမီးၼႃႇ ႁၢင်ႈလီၼႃႇ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈ သဵင်လီ ႁၢင်ႈလီ ဢၢႆႁွမ် လီၵိၼ် လီတိူဝ်ႉ ၸိူၵ်ႈၼႃႇ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼႂ်းသုၶဝေႇတၼႃႇ ၵမ်းၼႆႉ ပေႃးႁဝ်းဝႅင်ႇ ႁဝ်းယႅၵ်ႈပဵၼ်သွင်ပိူင် ၸွင်ႇလီဝႃႈ ၼႂ်းသုၶဝေႇတၼႃႇၼၼ်ႉ မၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈႁိုဝ်ပွၵ်ႈ။ ပဵၼ်ႁဝ်းၸိူၵ်ႈၼႃႇ ၶႂ်ႈထွမ်ႇၼႃႇ ၶႂ်ႈႁၼ်ၼႃႇ ၶႂ်ႈၼူမ်ၼႃႇ ၶႂ်ႈၵိၼ်ၼႃႇ ၶႂ်ႈတိူဝ်ႉၼႃႇ ၸိူၵ်ႈၼႃႇ မၼ်းဢမ်ႇယဝ်ႉႁိုဝ်ပွၵ်ႈ။ မၼ်းဢမ်ႇယဝ်ႉမွၵ်ႈၵႃႈႁိုဝ်လႃႇၼႆ မၼ်းမိူၼ်ၼင်ႇၼမ်ႉမႁႃႇသမုတ်ႉတရႃႇၼၼ်ႉၼႃႇ ၽူၼ်ၶႂ်ႈတူၵ်းမႃး တင်းဝၼ်းတင်းၶိုၼ်း 3 လိူၼ် 3 ပီ ဢမ်ႇႁၢတ်ႇ ဢမ်ႇသုတ်း ဢမ်ႇသဵင်ႈႁိုဝ်ပွၵ်ႈ။ တႃႇၼမ်ႉပၢင်ႇလၢႆႇ တႃႇတေလူၼ်ႉၽင်ႇမၼ်းဢမ်ႇမီး တႃႇမၼ်းတေလူၼ်ႉၽင်ႇမၼ်းဢမ်ႇမီး။ လေႃးၽၼႆႉ မၼ်းမိူၼ်တၢၼ်ႇၼၼ်ႉ ၵၢၼ်တီႈႁဝ်းတိတ်းယူႇၼႂ်းသုၶ တီႈမၼ်းၼိပ်ႉၸႃႉႁဝ်းယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း ၵူႈၽဝ ၵူႈၸၢတ်ႈပၢၼ် ၵူႈၸၢတ်ႈၸၢတ်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ တီႈဢၼ်ႁဝ်းပၼ်ႇၶိုၼ်ႈပၼ်ႇလူင်းယူႇၼၼ်ႉၼႆႉ ဢၼ်ၼႆႉမၼ်းတိတ်းၵပ်းၸပ်းႁဝ်းမႃးသေႇသေႇ ႁဝ်းဢဝ် ႁဝ်းၶႂ်ႈလႆႈမၼ်းသေႇသေႇ ၵေႃႈၼႆ ပေႃးၶႂ်ႈလႆႈမၼ်းသေႇသေႇယဝ်ႉၼႆ မၼ်းပဵၼ်ၽေးၽႆးတႄႉတႄႉ။ ၵွပ်ႈပိူဝ်ႈဝႃႈ သုၶၼႆႉ မၼ်းဢမ်ႇမၼ်ႈၵိုမ်းၼႃႇ။ ပေႃးဝႃႈ ၼၼ်ႉ ဢၼ်ၼႆႉ မၼ်းတေႁဵတ်းႁိုဝ် ၸိူင်ႉႁိုဝ်ၼႆ ပေႃးတေဝႃႈတႄႉတႄႉၼႆ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ မၼ်းပဵၼ်လေႃးၽၵမ်းလဵဝ်။ တူဝ်သမုတယသဵတ်ႈၸႃႇၼႆႉ ပဵၼ်လေႃးၽၵမ်းလဵဝ်။ ဢၼ်ၼႆႉ မၼ်းပေႃႇၵိူတ်ႇၶိုၼ်ႈမႃးတီႈလႂ်ၵေႃႈလီ ဢၼ်ၼႆႉ ႁဝ်းတေလႆႈမေႃဝဝ်ဝၢင်း။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ် ၼႂ်းၵၢၼ်ဝိပသ်သၼႃႇၼႆႉၵေႃႈ ႁဝ်းတေလႆႈမႃးတူၺ်းၸႂ်တူၺ်းတူဝ်ႁဝ်းဝႃႈ မိူဝ်ႈႁဝ်းယူႇတီႈႁေႃတီႈႁိူၼ်း မိူဝ်ႈႁဝ်းပဵၼ်ၵူၼ်းႁေႃၵူၼ်းႁိူၼ်း ႁဵတ်းႁဵတ်းသၢင်ႈသၢင်ႈယူႇၼၼ်ႉ ၵပ်းဢၼ်မိူဝ်ႈလဵဝ် တီႈႁဝ်းမႃးၵျၢင်ႉတိုဝ်းၵမ် ဝိပသ်သၼႃႇယူႇၼၼ်ႉ ၸွင်ႇမၼ်းပိူင်ႈၵၼ်ယူႇႁႃႉ၊ ၸွင်ႇႁဝ်းမေႃဝၢင်းလႆႈယူႇႁႃႉ။ မိူဝ်ႈႁဝ်းပဵၼ်ၵူၼ်းႁိူၼ်းၼႆႉ မိူဝ်ႈႁဝ်းပဵၼ်ယေႃးၵီႇ မိူဝ်ႈႁဝ်းပဵၼ်ၼၵ်ႉဝူတ်ႇၼၼ်ႉၼႆႉ ၸွင်ႇမၼ်းပိူင်ႈၵၼ်မွၵ်ႈၵႃႈႁိုဝ်ၼႆ။ ပေႃးဝႃႈမၼ်းပိူင်ႈၵေႃႈ ပွင်ႇဝႃႈ ၸိတ်ႉၸႂ်ႁဝ်းၼႆႉၵေႃႈ မၼ်းတူဝ်းတႅတ်ႈၶိုၼ်ႈ မၼ်းတူဝ်းတွၼ်းၶိုၼ်ႈ။ သင်ဝႃႈမၼ်းယင်းမိူၼ်ၵဝ်ႇယူႇ ႁၢႆႉလိူဝ်ၵဝ်ႇထႅင်ႈၼႆၵေႃႈ ပွင်ႇဝႃႈမၼ်းတူၵ်းတၢမ်ႇလူင်းၼႆ။ ဢၼ်ၼႆႉ ႁဝ်းတေလႆႈတူၺ်းတူဝ်တူၺ်းၸႂ်ႁဝ်းတိၵ်းတိၵ်း တူၺ်းၸႂ်ႁဝ်း ဢၼ်လႂ်ထုၵ်ႇ ဢၼ်လႂ်ၽိတ်းၼႆႉ တေလႆႈလၢင်ႉတူဝ်လၢင်ႉၸႂ် တေလႆႈတူၺ်းၸႂ်ႁဝ်းၼမ်ၼမ်ဢႃႈ။ တၢင်းၽိတ်းတၢင်းသင်ၼႆႉ တေလႆႈတူၺ်းၸႂ်ႁဝ်း တေလႆႈတူၺ်းပိူၼ်ႈ။ ဢၼ်ၼႆႉ ပေႃးႁဝ်းမေႃၺၢၼ်ႇပိင်ႇၺႃႇ ႁူႉႁၼ်ၸွမ်းၵႂႃႇၼႆၵေႃႈ ၵွပ်ႈပိူဝ်ႈသင်ၼႆ ဢၼ်ၼၼ်ႉၼႃႇ ပဵၼ်ႁဵတ်ႇမၼ်းၵမ်းလဵဝ်ဢႃႈ။ ငဝ်ႈမၼ်းၵေႃႈ ပဵၼ်လေႃးၽၼၼ်ႉၼႃႇ ပဵၼ်လေႃးၽလူင်ၼၼ်ႉၼႃႇ။ ဢၼ်ၼႆႉ ႁႂ်ႈႁဝ်းဝူၼ်ႉတူၺ်းလီလီ သဵင်ၵေႃႈလီ ႁၢင်ႈၵေႃႈလီ ဢၢႆၵေႃႈလီ ဢရသႃႇၵေႃႈလီ ၵၢၼ်တုမ်ႉတိူဝ်ႉ တီႈယူႇတီႈၼွၼ်းတီႈသဝ်းၼၼ်ႉၵေႃႈ ၸႂ်ႈမူတ်းမူတ်းယူႇၼင်ႇၵဝ်ႇ။ တီႈယူႇတီႈၼွၼ်းတီႈသဝ်း ဢၼ်ၼႆႉ ပေႃးဝႃႈႁဝ်းၼွၼ်း မၼ်းၼွၼ်းယၢပ်ႇ ၼွၼ်းတုၵ်ႉၶ ၵတ်းၼႃႇ ၶႅင်ၼႃႇ ၵႆႁွင်ႈၼမ်ႉႁွင်ႈၼႃးၼႃႇ ၶွင်ၵိၼ်ၶွင်ဝႃႈၵေႃႈယၢပ်ႇၼႃႇ ဢၼ်ၼႆႉ မၼ်းၵပ်းၵၢႆႇလူၺ်ႈဢႃႇႁႃႇရတင်းမူတ်း။ သဵင်တီႈဢၼ်ယၢမ်ႈယိၼ်းယၢမ်ႈထွမ်ႇၵေႃႈ လႆႈယိၼ်းလႆႈထွမ်ႇ ယူႇႁေႃယူႇႁိူၼ်းမၼ်းမီး ပိူၼ်ႈၶႂ်ႈယၢၵ်ႇသင်လႆႈၵိၼ် ၶႂ်ႈႁဵတ်းသင်ၵေႃႈ မိူၼ်ဢူၵ်းမိူၼ်ၸႂ် ဢမ်ႇမီးၽႂ်ဝႃႈ ဢမ်ႇမီးၽႂ်သင် ပိူၼ်ႈဢဝ်ႁဝ်းဝႃႈသဵင်ႈသဵင်ႈၼႆႉ ၸႃႇတိဝႃႈမၼ်း သဵင်မၼ်းၵပ်းၵၢႆႇလူၺ်ႈၼၼ်ႉ။ ၵမ်းၼႆႉ ႁဝ်းမႃးယူႇတီႈပတိပတ်ႉယဝ်ႉၼႆႉ သဵင်တီႈမၼ်းမႃး ၵူႈၸိူဝ်ႉၵူႈလွင်ႈ ၵူႈဢၼ်ၵူႈၵေႃႉၵူႈၵူၼ်း တၢင်ႇဝၢၼ်ႈတၢင်ႇမိူင်း တၢင်ႇၶဵတ်ႇ တၢင်ႇတီႈတၢင်ႇလႅၼ် တၢင်ႇပေႃႈတၢင်ႇမႄႈၼႆႉ မႃးထူပ်းမႃးၺႃးၵၼ်ၼႆႉၵေႃႈ မၼ်းၵေႃႈမီးၵၢၼ်တုမ်ႉတိူဝ်ႉ။ မၢင်ပွၵ်ႈသဵင်ၸႂ်ႈၵမ်းၸႂ်ႈ မၢင်ပွၵ်ႈၵမ်းၸႂ်ႈသဵင်ၸႂ်ႈၼႆႉ မၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ၵွပ်ႈပိူဝ်ႈႁဝ်းတေလႆႈႁူႉဝႃႈ ၵၢၼ်တီႈႁဝ်းမႃးၵျၢင်ႉတိုဝ်းၵမ် ဝိပသ်သၼႃႇၼၼ်ႉ မၼ်းပဵၼ်ၵၢၼ်ၽိုၵ်းၸႂ် မၼ်းဢမ်ႇၸႂ်ႈဝႃႈ လူဝ်ႇၼင်ႈၼႆလႄႈ တူၺ်းယၢင်ႇလဵဝ် ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈႁဝ်းမိုၼ်းတႃ မိူဝ်ႈမၼ်းၵထူပ်း မိူဝ်ႈမၼ်းမႃးတုမ်ႉတိူဝ်ႉၼၼ်ႉၼႆႉၵေႃႈ ႁဝ်းၵေႃႈတေမေႃဝၢင်းလႆႈ။ ဢၼ်ၼႆႉ ပိူၼ်ႈတေႁွင်ႉဝႃႈပဵၼ်ၼၵ်ႉပတိပတ်ႉ ၼၵ်ႉတႃႇတေၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈတႄႉတႄႉ။ ဢၼ်ၼႆႉ သဵင်ၵႃႈႁဝ်းဝႃႈ မၼ်းၵေႃႈမီးလၢႆၸိူဝ်ႉလၢႆပွၵ်ႈလၢႆပၢင်။ မိူၼ်ၼင်ႇႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၵေႃႈ မၢင်ပွၵ်ႈ မိူၼ်ၼင်ႇယူႇႁေႃယူႇႁိူၼ်းႁဝ်းၼႆႉ ပေႃးႁဝ်းဝႃႈႁဝ်းသင် ပေႃးပဵၼ်ၶွင်ႁဝ်းၼႆႉ ႁဝ်းဝႃႈႁဝ်းသင် မိူၼ်ဢူၵ်းမိူၼ်ၸႂ်ႁဝ်း လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်းၵေႃႈ ပိူၼ်ႈဢဝ်ႁဝ်းဝႃႈ ဢၼ်ႁဝ်းဢမ်ႇၶႂ်ႈႁၼ်ၼႆၵေႃႈ ဢဝ်ၵႂႃႇဢဝ်ၶၢႆႉၼႆၵေႃႈလႆႈ ၶၢႆႉပၼ်ၼႆ ႁဝ်းၵႂႃႇၶၢႆႉၵေႃႈ ဢမ်ႇမီးပျႅတ်ႉသၼႃႇသင်။ ၵမ်းၼႆႉ ပေႃးႁဝ်းမႃးယူႇတီႈသထၢၼ်ပတိပတ်ႉယဝ်ႉၼႆ တႃႁဝ်းႁၼ်ၵႂႃႇ ႁဝ်းဝႃႈဢမ်ႇၸိူၵ်ႈ ဝႃႈၵေႃႈဢမ်ႇလႆႈ ပေႃးၵႂႃႇၶၢႆႉၵေႃႈ တေဢမ်ႇမႅၼ်ႈၸႂ်ၼႆ မၼ်းၵေႃႈပဵၼ်ဢၼ်တီႈ ပိူၼ်ႈႁွင်ႉဝႃႈ ဢၼ်ယၢပ်ႇၽိုတ်ႇ တူဝ်ၸႂ်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ ႁဝ်းသမ်ႉလူင်လိုမ်းၵႂႃႇဝႃႈ ၵၢၼ်တီႈဢၼ်ႁဝ်းၶဝ်ႈမႃးၼႂ်းၵျၢင်ႉတိုဝ်းၵမ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေၽိုၵ်းၸႂ် မၼ်းတေၸိူဝ်းၵူႈၸိူဝ်ႉၵူႈလွင်ႈ ဢမ်ႇဝႃႈဢၼ်လႂ်ၵေႃႈယဝ်ႉဢႃႈ ဢၼ်ၼႆႉ မၼ်းမႃးတၢင်းႁၢင်ႈၼၼ်ႉၵေႃႈလီၼႆႉ ဢၼ်ၼႆႉႁဝ်းၵေႃႈတေလႆႈမေႃဝၢင်းဝႃႈ ၼႂ်းသထၢၼ်တီႈပတိပတ်ႉလႄႈ သထၢၼ်တီႈႁဝ်းယူႇႁေႃယူႇႁိူၼ်း တီႈဢၼ်ၵပ်းၵၢႆႇၵေႃႈ လွင်ႈၵၢၼ်ပတိပတ်ႉၼၼ်ႉၼႆႉ ႁဝ်းတေမေႃယႅၵ်ႈလႆႈ။ ပေႃးႁဝ်းယႅၵ်ႈလႆႈၼႆႉ ပဵၼ်ထမ်းသဵင်ႈသဵင်ႈ။ ထမ်းမၼ်းဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မိူဝ်ႈလႂ်မိူဝ်ႈၼၼ်ႉ မၼ်းႁဵတ်းလႆႈသေႇသေႇ။ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႇ ႁဝ်းတေလႆႈၵဵပ်းၵဵပ်းႁွမ်ႁွမ်သိမ်းသိမ်း တေလႆႈသဢၢတ်ႇ ၼႂ်းၸႂ်ႁဝ်း ၼႂ်းတူဝ်ႁဝ်းၼႆႉ တေလႆႈႁၼ် သုၼ်ႇလူမ်းပဵၼ်သုၼ်ႇယႂ်ႇ။ ဢၼ်ၼႆႉ ၵပ်းၵၢႆႇလူၺ်ႈသဵင် ၵပ်းၵၢႆႇလူၺ်ႈႁၢင်ႈ ၵပ်းၵၢႆႇလူၺ်ႈဢၢႆၵေႃႈ ၼင်ႇၼၼ်ၼင်ႇၵဝ်ႇ။ မၢင်ပွၵ်ႈ ဢႃႇႁႃႇရ တၢင်းၵိၼ် ၶွင်ၵိၼ်ၶွင်ဝႃႈ မၼ်းထုၵ်ႇၸႂ်ႁဝ်း မၼ်းမိူၼ်ၸႂ်ႁဝ်း မၼ်းႁွမ် မၼ်းမဵၼ် မၼ်းသင် ဢၼ်ၼႆႉ ပေႃးမၼ်းမႃးယဝ်ႉၼႆႉ ၵမ်းၼႆႉ ႁဝ်းသမ်ႉတေၵႂႃႇတႅၵ်ႈတီႈႁိူၼ်းၼႃႇ။ တီႈႁိူၼ်းၼႆႉ ႁဝ်းၸိူၵ်ႈၸိုဝ်ႉၵေႃႈလႆႈ ႁွမ်ၸိုဝ်ႉၵေႃႈ ဢမ်ႇပဵၼ်သင် ၶႂ်ႈၵိၼ်ၸိုဝ်ႉ ၶႂ်ႈႁွမ်ၸိုဝ်ႉၵေႃႈ မီးတီႈႁဝ်းသင်ႇလႆႈ တေဢဝ်ငိုၼ်းသိုဝ်ႉတီႈၵႄႈ ၸမ်ဝဵင်း ၸမ်ၶူင်ႇ ၸမ်ဝၢၼ်ႈ ၸမ်ၵၢတ်ႇ ႁဵတ်းသင်ၵေႃႈႁဵတ်းလႆႈ ၵိၼ်သင်ၵေႃႈၵိၼ်လႆႈၼႆႉ မၼ်းတေမႃးသဵင်ႈသဵင်ႈဢႃႈ။ ၵူၺ်းၵႃႈ ႁဝ်းဢမ်ႇတၼ်းဝူၼ်ႉမၼ်းၵူၺ်းၵႃႈ။ ဢၼ်ၼႆႉ ႁဝ်းတေလႆႈမႃးတႅၵ်ႈယူႇဝႃႈ ၼႂ်းသထၢၼ်တီႈႁဝ်းပတိပတ်ႉလႄႈ သထၢၼ်တီႈႁဝ်းယူႇတီႈႁိူၼ်းၼႆႉ ဢမ်ႇမိူၼ်ၵၼ်ၼင်ႇၵဝ်ႇ။ ဢၼ်လႂ်ဢၼ်ၼၼ်ႉ တီႈလႂ်တီႈၼၼ်ႉ ဢၼ်ၼႆႉ ၸွင်ႇလီဝႃႈ မၼ်းပိူင်ႈၵႃႈႁိုဝ် မၼ်းတိုၵ်ႉမိူၼ်ၵဝ်ႇႁႃႉ ၸႂ်ယင်းတိုၵ်ႉမိူၼ်ယူႇတီႈႁိူၼ်းယူႇႁႃႉ မႃးပတိပတ်ႉယဝ်ႉ မၼ်းလႅၵ်ႈလၢႆႈလိူဝ်ၵဝ်ႇႁႃႉၼႆႉ ဢၼ်ၼႆႉ ႁဝ်းၵေႃႈတေလႆႈတူၺ်းတူဝ်တူၺ်းၸႂ်ႁဝ်း တူၺ်း ဢမ်ႇလူဝ်ႇတူၺ်းတီႈလႂ်ဢႃႈ တူၺ်းၼႂ်းဢႃႇယတၼႃႉၼႆႉၵေႃႈ ႁၼ်မူတ်းဢႃႈ။ တင်ႈတႄႇႁူ တင်ႈတႄႇႁၢင်ႈ တင်ႈတႄႇဢၢႆ တင်ႈတႄႇဢရသႃႇ ၶွင်ၵိၼ်ၶွင်ဝႃႈ မၢင်ပွၵ်ႈပွၵ်ႈၼႆႉ ႁဝ်းၸိူၵ်ႈၶူမ် ပိူၼ်ႈသမ်ႉသႂ်ႇၸဵမ်း၊ ႁဝ်းၸိူၵ်ႈၸဵမ်း ပိူၼ်ႈသမ်ႉသႂ်ႇၶူမ် ၸႃႉတီႈဝႃႈမၼ်း။ ၵူၼ်းမၼ်းလိူတ်ႈလူမ်းမၼ်းဢမ်ႇမိူၼ်ၵၼ်ၼႃႇ။ ယူႇၵေႃႉမိူင်းမိူင်း ယူႇၵေႃႉဝၢၼ်ႈဝၢၼ်ႈ ယူႇၵေႃႉဢိူင်ႇဢိူင်ႇ ယူႇၵေႃႉပွတ်းပွတ်းၼႆႉ ယူႇၵေႃႉတီႈၵေႃႉတၢင်း ၵေႃႉပွတ်းၵေႃႉႁွင်ႇ မၢင်ၵေႃႉၸႂ်ႈၵိၼ်ၽဵတ်း မၢင်ၵေႃႉၸႂ်ႈၵိၼ်ၸဵမ်း မၢင်ၵေႃႉၸႂ်ႈၵိၼ်ၸၢင်ၼႆႉ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ ၵေႃႈၼႆ ပေႃးႁဝ်းမႃးၺႃးၵၼ်ယဝ်ႉၼႆ မၼ်းၵေႃႈတေလႆႈၸိူဝ်းၵူႈၸိူဝ်းၵူႈလွင်ႈၼၼ်ႉၵႃႈ။ ၵေႃႈၼႆ ပေႃးမၼ်းသိုပ်ႇၵိၼ် ၵိၼ် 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 ၵိၼ်ၵေႃႈ ဢၼ်လဵဝ် မၼ်းၵေႃႈတေမီးဢိမ်ႇ မီးဝိူဝ်ႇ မီးၸၢၼ်ႈမႃးၼင်ႇၵဝ်ႇ ၶွင်ၵိၼ်ၶွင်ဝၢၼ်ၼၼ်ႉၵေႃႈ။ ၵူၺ်းၵႃႈ ႁဝ်းတေလႆႈတႅၵ်ႈဝႃႈ ၵၢၼ်တီႈႁဝ်းတေလႆႈယူႇပႅပ်ႇ ယထႃႇပၸ်ႉၸယင်ႇၼႆႉ မီးသင်ၵိၼ်ၼၼ်ႉ မီးဢၼ်လႂ်ၵေႃႈ ၵႃႈတေလႆႈၵိၼ်ဢၼ်ၼၼ်ႉ တၢမ်းသၽႃႇဝထမ်ႇမ။ ၸႂ်ႈဝႃႈ ၵိၼ်ပိူဝ်ႈလူဝ်ႇယူႇလူး ယူႇပိူဝ်ႈလူဝ်ႇၵိၼ်ၵူၺ်းၼႆၵေႃႈ ပေႃးပဵၼ်ၸိူင်ႉၼၼ်ၸိုင်ၼႆ မိူၼ်ၼင်ႇႁဝ်းဢဝ်ဢႃႇႁႃႇရတၢင်းၵိၼ်ၼၼ်ႉ ႁဵတ်းယႃႁဝ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းသမ်ႉတေလႆႈတႅၵ်ႈၼင်ႇၵဝ်ႇ။ မိူၼ်ၼင်ႇႁဝ်းယူႇႁေႃယူႇႁိူၼ်းၼႆႉ မၼ်းပေႃႇမႃးၵူႈၸိူဝ်ႉၵူႈလွင်ႈ ၵၢၼ်သၢင်ႈတိုဝ်းၵၢၼ်ပတိပတ်ႉၼၼ်ႉၼႆႉ ဢေႃႈ ၵိၼ်ၵေႃႈဢမ်ႇမိူၼ်ဢူၵ်းမိူၼ်ၸႂ် ဢၼ်လႂ်ၵေႃႈဢမ်ႇမိူၼ် တေဝႃႈၵေႃႈဢမ်ႇၸၢင်ႈဝႃႈ တေၵိၼ်ဢၼ်ၼႆႉၵေႃႈ ၶႂ်ႈၵိၼ်မဵဝ်းသမ်ႉလႆႈၵိၼ်မဵဝ်း ၶႂ်ႈၵိၼ်ၶူမ်သမ်ႉလႆႈၵိၼ်ၽဵတ်း ၶႂ်ႈၵိၼ်ၸၢင်သမ်ႉလႆႈၵိၼ်ၸဵမ်းၼႆႉ မၼ်းၵေႃႈတေမႃးၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ႁဝ်းတေလႆႈတႅၵ်ႈဢဝ်တီႈတဵၵ်းလွင်ႈဢႃႇႁႃႇရတၢင်းၵိၼ်ၶွင်ႁဝ်းၼၼ်ႉၵေႃႈ တီႈလႂ်တီႈၼိုင်ႈမိူၼ်ၵၼ်။ ဢၼ်ၼႆႉ မိူၼ်ၼင်ႇႁဝ်းပဵၼ်လုၵ်ႈၽြႃးလူး ႁဝ်းပဵၼ်လုၵ်ႈၽြႃး ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းဢမ်ႇမီးလုၵ်ႈမီးလၢၼ် ႁဝ်းဢမ်ႇမီးႁေႃမီးႁိူၼ်း ႁဝ်းဢမ်ႇမီးပီႈမီးၼွင်ႉ ႁဝ်းတေလႆႈၽိုၵ်းဝႆႉ။ ပေႃးႁဝ်းၽိုၵ်းႁဝ်းပေႉလႆႈၼႆၵေႃႈ ႁဝ်းၵေႃႈတေလႆႈပေႉၼၼ်ႉၼႃႇ ႁဝ်းတေလႆႈပေႉၵူႈတီႈ။ ပေႃးႁဝ်းၵၢၼ်ႉတီႈၼိုင်ႈ ႁဝ်းတေၵၢၼ်ႉတိၵ်းတိၵ်းဢႃႈ ႁဝ်းယူႇတီႈလႂ်ၵေႃႈ ႁဝ်းၵေႃႈၵၢၼ်ႉတိၵ်းတိၵ်း ႁဝ်းဢမ်ႇပေႉလႆႈ။ ၸွင်ႇတေဝႃႈ တေလႆႈၽိုၵ်းသဵင်ႈသဵင်ႈ လွင်ႈၵိၼ်လွင်ႈဝႃႈ။ ဢၼ်ၼႆႉ ပေႃးႁဝ်းၽိုၵ်းလႆႈၼႆၵေႃႈ မၼ်းၵေႃႈၽၢၼ်ႇပူၼ်ႉၵွၼ်ႇ။ ပေႃးႁဝ်းမေႃဝၢင်း ပေႃးႁဝ်းမေႃႁႃႁဵတ်ႇႁႃငဝ်ႈဢၵျွင်းမၼ်းၼႆၵေႃႈ မိူၼ်ၼင်ႇၵၢၼ်တုမ်ႉတူဝ်ႈ တီႈယူႇတီႈသဝ်း လွင်ႈဢၢပ်ႇ လွင်ႈၼုင်ႈ လွင်ႈၶူဝ်းၼုင်ႈၶူဝ်းဝႆ လွင်ႈသၵ်ႉလွင်ႈသူၺ်ႈ ပေႃးဝႃႈယူႇၼႂ်းႁေႃၼႂ်းႁိူၼ်း ယူႇတီႈယူႇတီႈသဝ်းႁဝ်းတႄႉၵေႃႈ လႆႈၼူၼ်းၼုမ်ႇ လႆႈၼွၼ်းၼူမ်း ၼူၼ်းၼူၼ်း လႆႈႁူမ်ႇၽႃႈႁွမ်ႁွမ် ယုင်းမႃးၵေႃႈဢမ်ႇၵူဝ် ဢမ်ႇမီးမဵၼ် ဢမ်ႇမီးသင်ၼႆၵေႃႈ ထၢင်ႇႁၢင်ႈလႆႈၼွၼ်းလီ ယဵတ်ႇလီၼႆ။ ၵူၺ်းၵႃႈ မႃးယူႇတီႈသထၢၼ်ပတိပတ်ႉတႄႉ ဢမ်ႇမိူၼ်ၸႂ်တီႈယူႇတီႈသဝ်း လွင်ႈႁူမ်ႇလွင်ႈဝႆၵေႃႈ ဢမ်ႇပေႃးသဢၢတ်ႇ ဢမ်ႇမိူၼ်ဢူၵ်းမိူၼ်ၸႂ်ၼႆ မၼ်းၵေႃႈတေပေႃႇၵိူတ်ႇၶိုၼ်ႈမႃး။ တီႈယူႇတီႈႁိူၼ်းႁဝ်းၵေႃႈ ယင်းပျေႃႇယင်းသင်ၸိူင်ႉၼႆ မၼ်းတေမႃးၵူႈၸိူဝ်ႉၵူႈလွင်ႈ။ ပေႃးမၼ်းမႃးၵူႈၸိူဝ်ႉၵူႈလွင်ႈယဝ်ႉၼႆ ႁဝ်းတေလႆႈတႅၵ်ႈၵမ်းလဵဝ်ဝႃႈ ၵၢၼ်တီႈႁဝ်းယူႇႁိူၼ်းၼႆႉ ပဵၼ်မဵဝ်းၼိုင်ႈ၊ ၵၢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ပဵၼ်မဵဝ်းၼိုင်ႈ၊ ႁဝ်းတေလႆႈၽိုၵ်းတုၵ်ႉၶလႆႈၼႃႇ။ ႁဝ်းယႃႇပေၵႂႃႇတိတ်းသုၶၼၼ်ႉ။ ၵွပ်ႈပိူဝ်ႈႁဝ်းတိတ်းမႃးႁိုင် ႁဝ်းတေလႆႈၶႃႈၸႂ်သုၶတူဝ်ၼႆႉ မၼ်းၶႃႈပႅတ်ႈလႆႈမူတ်းမူတ်း။ ဢၼ်ၼၼ်ႉၼႃႇ ပေႃးတေဝႃႈတႄႉတႄႉၵေႃႈ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈၼႆႉ ၵွပ်ႈပိူဝ်ႈလေႃးၽပဵၼ်ယႂ်ႇၼႃႇ၊ လေႃးၽပဵၼ်ငဝ်ႈမၼ်းၼႃႇ။ ပေႃးတေဝႃႈသိုဝ်ႈသိုဝ်ႈၵေႃႈ လေႃးၽပဵၼ်ႁဵတ်ႇမၼ်းၼႃႇ။ ၵၢၼ်ၶႂ်ႈလႆႈ ၵၢၼ်တိတ်းဢၼ်သုၶၼႆႉ ဢၼ်ၼႆႉပဵၼ်ႁဵတ်ႇလူင် ႁဵတ်ႇဢၼ်လမ်ႇလွင်ႈတႄႉတႄႉၼင်ႇၵဝ်ႇ။ တူဝ်ၼႆႉဢၼ်လဵဝ်ၵူၺ်းၵေႃႈ ဢၼ်ႁဝ်းတိတ်းသုၵ်ႉၼႆႉ လီၵူဝ်ၼၼ်ႉၼႃႇ။ ၵမ်းၼႆႉၸိူၵ်ႈၼႃႇ ႁူႉဝႃႈမၼ်းတိုၼ်းၸိူၵ်ႈ ပေႃးသဵင်မၼ်းလီ ႁၢင်ႈမၼ်း ဢၼ်ယူႇၵပ်းႁေႃၵပ်းႁိူၼ်းႁဝ်းတႄႉ ႁဝ်းၵေႃႈႁူႉဝႃႈၸိူၵ်ႈၵွၼ်ႇၼႃႇ။ ႁဝ်းယူႇၼႂ်းႁေႃၼႂ်းႁိူၼ်း တီႈဢၼ်ႁဝ်းမီးပီႈမီးၼွင်ႉ မီးၸိူဝ်ႉမီးၶိူဝ်း မီးငိုၼ်းမီးၶမ်း ထၢင်ႇႁၢင်ႈယူႇ ထၢင်ႇႁၢင်ႈၵိၼ် ထၢင်ႇႁၢင်ႈၶႂ်ႈထွမ်ႇသင်ၵေႃႈလႆႈထွမ်ႇ ၶႂ်ႈႁၼ်သင်ၵေႃႈလႆႈႁၼ် ၶႂ်ႈၼူမ်သင်ၵေႃႈလႆႈၼူမ် ၶႂ်ႈၵိၼ်သင်ၵေႃႈလႆႈၵိၼ် ၶႂ်ႈတိူဝ်ႉသင်ၵေႃႈလႆႈတိူဝ်ႉ ၶႂ်ႈၼုင်ႈသင်ၵေႃႈၼုင်ႈ ၸိူၵ်ႈဢၼ်လႂ်ၵေႃႈ မိူၼ်ၸႂ်ႁဝ်းသဵင်ႈသဵင်ႈ။ ဢၼ်ၼၼ်ႉတႄႉ ႁဝ်းၶႂ်ႈယဵတ်ႇၸိုဝ်ႈလႄႈ ႁဝ်းၶႂ်ႈဝႃႈၸိုဝ်ႈဝႃႈ ႁဝ်းႁဵတ်းၸိူင်ႉၵေႃႈ မၼ်းမီးၽႂ်မႃးလႃႇမႃးပွင်မႃးထႃႈႁဝ်းၵႂႃႇ ႁဝ်းဝႃႈ။ ဢၼ်ၼၼ်ႉမၼ်းပဵၼ်သုၶသဵင်ႈသဵင်ႈ။ ဢၼ်ၼႆႉတီႈမၼ်းႁပ်ႉၸပ်းတိတ်းမႃးႁဝ်းသဵင်ႈသဵင်ႈ ၵွပ်ႈပိူဝ်ႈႁဝ်းဢမ်ႇယိူၼ်ႉလႄႈ ႁဝ်းဢမ်ႇယိူၼ်ႉတုၵ်ႉၶလႆႈ ႁဝ်းဢမ်ႇယိူၼ်ႉတုၵ်ႉၶလႄႈၼႆႉ ႁဝ်းသမ်ႉပွၵ်ႈၶိုၼ်းၵႂႃႇ ဝူၼ်ႉ တၢင်းလင်ႁဝ်း ဝူၼ်ႉတီႈႁေႃတီႈႁိူၼ်းႁဝ်းၼႆႉ ပေႃးၵႂႃႇဝူၼ်ႉ ဢေႃႈ ယူႇႁိူၼ်းၵေႃႈ ဢမ်ႇၸႂ်ႈပဵၼ်ၸိူင်ႉၼႆလူး မီးႁေႃမီးႁိူၼ်း မီးတီႈမီးတၢင်းႁူႉလူး ဢမ်ႇလႆႈယိၼ်းၸိူင်ႉၼႆ ဢမ်ႇလႆႈႁၼ်ၸိူင်ႉၼႆ ဢမ်ႇလႆႈၼူမ်ၸိူင်ႉၼႆ ဢမ်ႇလႆႈၵိၼ်ၸိူင်ႉၼႆ ဢမ်ႇလႆႈတိူဝ်ႉၸိူင်ႉၼႆၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃးသဵင်ႈသဵင်ႈ။ ယူႇတီႈၼႆႈ ဢၼ်လႆႈယိၼ်းၵေႃႈလႆႈယိၼ်း ဢၼ်ၸိူၵ်ႈၵေႃႈသမ်ႉလႆႈယိၼ်းယူႇ ဢၼ်ၶႂ်ႈႁၼ်ၵေႃႈသမ်ႉလႆႈႁၼ်ယူႇ ဢၼ်ၶႂ်ႈၼူမ်ၵေႃႈလႆႈၼူမ်ယူႇ ဢၼ်ဢမ်ႇၶႂ်ႈၵိၼ်ၵေႃႈလႆႈၵိၼ်ယူႇ ဢၼ်ဢမ်ႇၶႂ်ႈတိူဝ်ႉၵေႃႈလႆႈတိူဝ်ႉယူႇ ဢၼ်ဢမ်ႇၸိူၵ်ႈၵေႃႈသမ်ႉလႆႈၺႃးတိၵ်းတိၵ်းၼႆႉ ဢႃႇရူမ်ႇထမ်းၸႂ်တီႈဢၼ်ၸိူၵ်ႈၼႆႉၵေႃႈ မၼ်းၵေႃႈၽင်လၢၵ်ႈလိုၵ်ႉတိၵ်းတိၵ်းဢႃႈ။ ၵွပ်ႈပိူဝ်ႈဢမ်ႇၶႂ်ႈၼႆႉ ပေႃးဢမ်ႇၶႂ်ႈယဝ်ႉၼႆႉ မၼ်းတေသၢၼ်ၶတ်းၵၼ်ၼၼ်ႉၼႃႇ။ ၵေႃႉၼိုင်ႈသမ်ႉၶႂ်ႈ ၵေႃႉၼိုင်ႈသမ်ႉဢမ်ႇၶႂ်ႈ ၵေႃႉၼိုင်ႈသမ်ႉၸိူၵ်ႈ ၵေႃႉၼိုင်ႈသမ်ႉဢမ်ႇၸိူၵ်ႈ။ ၵူၺ်းၵႃႈမၼ်းပဵၼ်ၽႆးတင်းသွင်ဢၼ်ၼႃႇ။ ၵူၺ်းၵႃႈၼမ်ႉတွၼ်းၽွၼ်းလီမၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ပေႃးႁဝ်းယိူၼ်ႉတုၵ်ႉၶလႆႈ တုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈ မၼ်းၼင်ႈႁၼ်ၸဵပ်းႁၼ်တုၵ်ႉၶဢၼ်လဵဝ်လႄႈ ႁဝ်းယိူၼ်ႉလႆႈ ၵွႆးဝႃႈပဵၼ်ထမ်း ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉႁဝ်းပွင်ႇၸႂ်ဝႃႈ သဵင်တီႈႁဝ်းဢမ်ႇလႆႈၶႂ်ႈယိၼ်းၼၼ်ႉ ႁႂ်ႈႁဝ်းယိူၼ်ႉၸႂ်ငိုၼ်းၸႂ်ၶမ်း ဢိတ်းဢိတ်း။ ၵွပ်ႈပိူဝ်ႈဝႃႈ သဵင်တီႈႁဝ်းဢမ်ႇၶႂ်ႈယိၼ်းၼၼ်ႉၵေႃႈ ယူႇယူႇမၼ်းတေလူႉၵႂႃႇၵူၺ်းၼင်ႇၵဝ်ႇ၊ မၼ်းဢမ်ႇမၼ်ႈၵိုမ်းလႆႈ။ ဢၼ်တီႈႁဝ်းယိူၼ်ႉလႆႈ ၵွပ်ႈပိူဝ်ႈႁဝ်းဝႃႈ မၼ်းမၼ်ႈၵိုမ်းၼၼ်ႉၼႃႇ သဵင်ၼၼ်ႉ။ ၵူၺ်းၵႃႈ မၼ်းဝႃႈယဝ်ႉၵေႃႈယဝ်ႉ၊ ၵူၺ်းၵႃႈ ႁဝ်းသမ်ႉဢမ်ႇယဝ်ႉၼၼ်ႉၼႃႇ။ ဢဝ်မႃးဝူၼ်ႉပဵၼ်တုၵ်ႉၶယူႇ ၵူႈမိုဝ်ႉၵူႈဝၼ်းၵူႈဝူင်ႈ၊ ဢဝ်လွင်ႈၵဝ်ႇမႃးဝူၼ်ႉ မိူၼ်ၶီႈၼၼ်ႉၼႃႇ မၼ်းမီးဢိတ်းဢွၼ်ႇၵေႃႈ မၼ်းမဵၼ်။ ဢၼ်ၼၼ်ႉ ႁဝ်းဢမ်ႇဝၢင်း တုၵ်ႉၶၼႃႇ။ ၵူၺ်းၵႃႈ မၼ်းပေႃးယဝ်ႉဢႃႈ သဵင်တီႈမၼ်းဝႃႈၵႂႃႇၼၼ်ႉ သဵင်တီႈႁဝ်းလႆႈယိၼ်းၶဝ်ႈႁူႁဝ်းၼႆႉ မၼ်းပေႃးယဝ်ႉဢႃႈ။ ၵေႃႈၼႆ ပေႃးမၼ်းပဵၼ်ၸိူင်ႉၼၼ်ၸိုင်ၼႆႉ မၼ်းတေဢဝ်သဵင်ဢၼ်တီႈႁဝ်းယၢမ်ႈယိၼ်းမႃးလီ ပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈထႃႉ ႁဝ်းယူႇႁေႃယူႇႁိူၼ်းႁဝ်းၵေႃႈ ၽႂ်မႃးဝႃႈသင်ႁဝ်းၼႆၵေႃႈ ႁဝ်းတေဢဝ်ၼႆႉမႃးတႅၵ်ႈၼၼ်ႉၼႃႇ။ ပေႃးႁဝ်းဢဝ်မႃးတႅၵ်ႈၵေႃႈ ၵွႆပႅတ်ႈယဝ်ႉ ႁဝ်းဢမ်ႇပေႉလႄႈ ထမ်းတူဝ်ၼၼ်ႉ ၸွင်ႇတေဝႃႈ ႁဝ်းတေလႆႈၽိုၵ်း သဵင်တီႈႁဝ်းလႆႈ ဢၼ်ဢမ်ႇၶႂ်ႈထွမ်ႇၼၼ်ႉ ယိူၼ်ႉၸႂ်ငိုၼ်းၸႂ်ၶမ်းႁႂ်ႈထွမ်ႇတူၺ်းလႄႈ မၼ်းတေမွၵ်ႈၵႃႈႁိုဝ် မၼ်းဝႃႈယဝ်ႉၵေႃႈယဝ်ႉဝႆႉၼင်ႇၵဝ်ႇ။ ပေႃးလႆႈယိၼ်းယူႇသေႇသေႇ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ပွၵ်ႈတင်ႈတႄႇၸဝ်ႉထိုင်ၶမ်ႈ ဢၼ်ၼၼ်ႉပွင်ႇဝႃႈပဵၼ်ၵူၼ်းယွင်ႇယဝ်ႉ။ ဝႃႈယူႇသေႇသေႇ ဢမ်ႇယဝ်ႉဢမ်ႇသုတ်းသဵင်ႈပွၵ်ႈ မၼ်းၵေႃႈဢမ်ႇၸႂ်ႈတီႈဝႃႈယူႇသေႇသေႇၼင်ႇၵဝ်ႇယဝ်ႉ၊ မၼ်းၵေႃႈဢမ်ႇၸႂ်ႈဝႃႈတီႈယွင်ႈယေႃးႁဝ်းသေႇသေႇယူႇၼင်ႇၵဝ်ႇယဝ်ႉၼႆ။ ႁဝ်းတေလႆႈႁၼ်ထိုင်သၽႃႇဝ ထိုင်ႁႂ်ႈမၼ်းလူႉၵႂႃႇ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ႁဝ်းယုမ်ႇယမ်ဝႃႈ မၼ်းမၼ်ႈၵိုမ်းယူႇ မၼ်းပႄႉၼၢၼ်းတူၵ်း မိူၼ်ၼင်ႇ တႃဝၼ်းတီႈမၼ်းတဵင်ႈဝၼ်းယူႇ ႁဵတ်းသင်မၼ်းသမ်ႉၼၢၼ်းတူၵ်းၼႃႇ။ မိူၼ်ၼင်ႇလပ်းသိင်ႇဝႆႉ လိူၼ်ပေႃးဢမ်ႇဢွၵ်ႇ။ ႁဝ်းမၵ်းမၼ်ႈဝႃႈ တုၵ်ႉၶၼႆႉ မၼ်းယူႇၵပ်းႁဝ်းသေႇသေႇ၊ သုၶၼႆႉ ႁဝ်းသမ်ႉ ႁဵတ်းသင်ပႄႉဝႆးၼႃႇ တႃဝၼ်းၼႆႉ ၸင်ႇတေဝႃႈ ပေႃးဝႃႈမၼ်းၵတ်းၼႆ ပေႃးတႃဝၼ်းဢွၵ်ႇမႃး ဢုၼ်ႇ ႁဵတ်းသင်ပႄႉၸဵဝ်းတူၵ်းၼႃႇ ယင်းဢမ်ႇတၼ်းဢုၼ်ႇၵႃႈႁိုဝ် ပေႃးၵတ်းထႅင်ႈယဝ်ႉ ၸင်ႇတေဝႃႈမၼ်း မိူၼ်ၼင်ႇလိူၼ်ၵေႃႈ လပ်းသိင်ႇဝႆႉ လိူၼ်တေႃႇတႄႉၵိူတ်ႇၶိုၼ်ႈၵႂၢမ်းၵႂႃႇ ပေႃးလပ်းသိင်ႇယဝ်ႉလႃႇၼႆ တီႈတႄႉမၼ်းယူႇႁိုင် ၵူၺ်းၵႃႈ ႁဝ်းၵႂႃႇ ပိူၼ်ႈႁွင်ႉဝႃႈ ႁဝ်းၵႂႃႇယူႇႁူမ်ၸူမ်းၵပ်းမၼ်းပူၼ်ႉၼၼ်ႉၼႃႇ သုၶၼၼ်ႉ ႁဝ်းၵႂႃႇတိတ်းမၼ်းၼၼ်ႉၼႃႇ မၼ်းၵေႃႈဢသင်ႇၵမ်းလဵဝ်ၵူၺ်း။ ၵူၺ်းၵႃႈ တုၵ်ႉၶၼႆႉ မၼ်းမႃးမိူဝ်ႈၵႃႈႁိုဝ်ၵေႃႈ ႁဝ်းဢမ်ႇယွမ်းႁပ်ႉၼၼ်ႉၼႃႇ ႁဝ်းသၢႆႁူဝ်ယူႇတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႆႉ မၼ်းႁဵတ်းႁႂ်ႈႁဝ်းယူႇၵပ်းႁဝ်းႁိုင် တီႈတႄႉမၼ်းၵေႃႈ မၼ်းဢမ်ႇပိူင်ႈၵၼ်။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း မိူၼ်ၼင်ႇသဵင်တီႈႁဝ်းလႆႈထွမ်ႇယိၼ်းယူႇၼၼ်ႉၵေႃႈ သဵင်ဢၼ်ဢမ်ႇလီၼၼ်ႉၵေႃႈ ယူႇယူႇမၼ်းၵေႃႈတေႁၢႆၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈပဵၼ်တီႈႁဝ်း ႁဝ်းၵေႃႈတေလႆႈဝူၼ်ႉ ၵူႈၸိူဝ်ႉၵူႈလွင်ႈ ၵပ်းၵၢႆႇလူၺ်ႈသဵင် ၵပ်းၵၢႆႇလူၺ်ႈႁၢင်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁၢင်ႈတီႈလႆႈႁၼ်ယူႇၼၼ်ႉၵေႃႈ ဢၼ်တီႈဝႃႈမႃးမိူဝ်ႈၸဝ်ႉ ႁၢင်ႈလီၼႆႉ ပဵၼ်လေႃးၽၼေႃႈ။ ၵမ်းၼႆႉ ႁၢင်ႈၸႃႉ ဢမ်ႇၶႂ်ႈႁၼ် ဢမ်ႇၸိူၵ်ႈ မၼ်းၵိူတ်ႇၶိုၼ်ႈမႃးတီႈ ၵွပ်ႈပိူဝ်ႈသဵင်ပဵၼ်ႁဵတ်ႇ။ ပေႃးပဵၼ်သဵင်ပဵၼ်ႁဵတ်ႇယဝ်ႉၵေႃႈ တိုၼ်းဢမ်ႇၶႂ်ႈႁၼ်ၼၼ်ႉၼႃႇ။ ပေႃးဢမ်ႇၶႂ်ႈႁၼ်ယဝ်ႉၼႆၵေႃႈ ပွင်ႇဝႃႈဢမ်ႇၸိူၵ်ႈ။ ၵူၺ်းၵႃႈ ဢၼ်ႁဝ်းဢမ်ႇၶႂ်ႈႁၼ်ၼၼ်ႉၼႆႉ မၼ်းတေမႃးယူႇၼႂ်းၼႃႈႁဝ်းသေႇသေႇၼႆႉ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ မၼ်းတေလႆႈမႃးထူပ်းယူႇသေႇသေႇၵေႃႈ ပေႃးႁဝ်းပၢႆႈတီႈၼၼ်ႈ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ ပေႃးမၼ်းပၢႆႈၼႆ ႁဝ်းၵေႃႈႁၢႆ၊ ပေႃးႁဝ်းပၢႆႈၼႆၵေႃႈ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ ပေႃးတူဝ်မီးၸႂ် ပေႃးတူဝ်ဢမ်ႇမီးၸႂ်ၼႆၵေႃႈ ဢၼ်လႂ်တီႈႁဝ်းဢမ်ႇၸိူၵ်ႈၼႆ ႁဝ်းၵေႃႈယႃႇပေၵႂႃႇ။ မိူၼ်ၼင်ႇမွၵ်ႇမႆႉ ယၢင်ႇၸိူဝ်းၼႆႉ ႁဝ်းဢမ်ႇၸိူၵ်ႈ ႁဝ်းယႃႇပေမႃးပုၵ်ႇ ၸႂ်ႈလီဝႃႈမၼ်း။ ဢၼ်လႂ်ႁဝ်းဢမ်ႇၸိူၵ်ႈ ႁဝ်းၵေႃႈပၢႆႈမၼ်းၼႆႉ မၼ်းၵေႃႈယဝ်ႉၵူၺ်းၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈတီႈယူႇတင်ႈတိတ်းတူဝ်ႁဝ်းယူႇသေႇသေႇ မၼ်းဢမ်ႇၸႂ်ႈ။ တီႈမၼ်းယွမ်းဝၢင်းၼၼ်ႉၵေႃႈ ပိူဝ်ႈဝႃႈမၼ်းဢဝ်မႃးဝူၼ်ႉ မၼ်းပေႃးယဝ်ႉ။ ဢၼ်ၼႆႉ ၵပ်းၵၢႆႇလူၺ်ႈႁၢင်ႈၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၵပ်းၵၢႆႇလူၺ်ႈဢၢႆၼႆႉၵေႃႈ မိူၼ်ၼင်ႇၼၼ်။ ဢၢႆမဵၼ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈ တေမဵၼ်သေႇသေႇလူး။ ၸႂ်ႈတီႈဝႃႈ မၢင်ပွၵ်ႈ ပေႃးႁဝ်းယူႇၵပ်းၵူၼ်းၵေႃႉလႂ် တီႈႁဝ်းဢမ်ႇၸိူၵ်ႈ ယူႇၵပ်းမွၵ်ႇမႆႉတီႈလႂ် ဢၼ်ႁဝ်းဢမ်ႇၸိူၵ်ႈပုၵ်ႇၼႆႉ ပေႃးႁဝ်းၵႂႃႇယူႇၸမ် မၼ်းမဵၼ်ၼႃႇ ဢမ်ႇၶႂ်ႈယူႇ။ ၵူၺ်းၵႃႈ ႁဝ်းသမ်ႉဝႃႈမဵၼ် ပိူၼ်ႈသမ်ႉဝႃႈႁွမ် ၼင်ႇၵဝ်ႇ။ မီးႁဝ်းၵေႃႉလဵဝ်ၵူၺ်းဝႃႈမဵၼ် မၼ်းၵေႃႈပဵၼ်ၵႂႃႇလႆႈယူႇ။ ယိူၼ်ႉဢိတ်းၼိုင်ႈလႄႈ ပေႃးယဝ်ႉၵေႃႈ မၼ်းၵေႃႈတေ ပေႃးႁဝ်းပၢႆႈတီႈၼၼ်ႈၵေႃႈ မၼ်းၵေႃႈတေမဵၼ်ဢႃႈ။ မၼ်းၵေႃႈပဵၼ်ၼင်ႇၼၼ် ၼင်ႇၵဝ်ႇ။ မိူၼ်ၼင်ႇ ႁဝ်းလႆႈယူႇၵပ်းၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈၼႆၵေႃႈ မၼ်းမဵၼ်ၼႃႇ မဵၼ်တူဝ် မဵၼ်ၶိင်း လၢတ်ႈၵမ်းၵေႃႈ မဵၼ်ၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇၸႂ်ႈတီႈမၼ်းၼွၼ်းၵွတ်ႇႁဝ်းလူး၊ မၼ်းၵေႃႈဢမ်ႇၸႂ်ႈတီႈမႃးယူႇၸမ်ႁဝ်းလႄႈ မၼ်းၼွၼ်းႁိမ်းႁဝ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မိူဝ်ႈၸူဝ်ႈၵႅပ်ႉဢွၼ်ႇလႆႈယူႇၸမ်ၵၼ်ၼႆႉ မၼ်းမဵၼ်ၵူၺ်းၼင်ႇၵဝ်ႇ။ ၵမ်းပေႃးယူႇယူႇ မၼ်းၵေႃႈႁၢႆၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ် ပေႃးႁဝ်းမေႃယိူၼ်ႉလႆႈၼႆၵေႃႈ ဢၢႆၼၼ်ႉၵေႃႈႁၢႆၵႂႃႇၵမ်းလဵဝ်။ ၵွပ်ႈပိူဝ်ႈႁဝ်းတိတ်းသုၶၼၼ်ႉၼႃႇ၊ သုၶပဵၼ်ႁဵတ်ႇ လေႃးၽပဵၼ်ႁဵတ်ႇ။ မိူၼ်ၼင်ႇ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၵေႃႈ ၵဝ်ဢမ်ႇၸိူၵ်ႈၵိၼ်သေ ၵူၺ်းၵႃႈ ၵဝ်သမ်ႉဢမ်ႇဝႃႈလႆႈၼင်ႇၵဝ်ႇ၊ ပိူၼ်ႈႁဵတ်းၵေႃႈ ၵဝ်တေလႆႈၵိၼ်ယူႇ။ ၵဝ်ၼႆႉမၵ်ႉမဵဝ်းၼႆႉ ၵဝ်သမ်ႉဢမ်ႇလႆႈၵိၼ်မဵဝ်းၼႆႉ။ ၸႂ်ႈတီႈဝႃႈမၼ်း မိူၼ်ၼင်ႇ မၼ်းတေဢဝ်ယၢင်ႇတႅၵ်ႈႁိူၼ်းတိၵ်းတိၵ်းဢႃႈ၊ တႅၵ်ႈတီႈယူႇတီႈသဝ်း ႁဝ်းတေယၢမ်ႈယူႇ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ဢၢႆၼၼ်ႉၵေႃႈ မၼ်းမဵၼ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ မၼ်းပဵၼ်ၵၢၼ်သုၼ်ႇလူမ်း ႁဝ်းတေဝႃႈၵေႃႈဢမ်ႇလႆႈ ၸႂ်ႈတီႈဝႃႈမၼ်း။ ပေႃးႁဝ်းယူႇႁေႃယူႇႁိူၼ်း ယူႇတီႈယူႇတၢင်း တီႈႁဝ်းမိူဝ်ႈၵိူၺ်းၼႆႉ ႁဝ်းၵေႃႈဢမ်ႇပဵၼ်ၸိူင်ႉၼႆ မၼ်းတေဢဝ်တႅၵ်ႈတၢင်းလင်တိၵ်းတိၵ်းဢႃႈ။ ၵမ်းၼႆႉ ပေႃးဢရသႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၶွင်ၵိၼ်ၶွင်ဝၢၼ်ၼၼ်ႉၼႆႉ ပေႃးယူႇႁိူၼ်း ႁဝ်းၶႂ်ႈၵိၼ်သင်ၵေႃႈလႆႈၵိၼ်။ ၵူၺ်းၵႃႈ ႁဝ်းတေလႆႈယိူၼ်ႉၸႂ်ဝႃႈ သိင်ႇတီႈဢၼ်ႁဝ်းမႃးႁဵတ်းယူႇၼၼ်ႉၼႆႉ မၼ်းပဵၼ်ထမ်း မၼ်းပဵၼ်တြႃး။ ဢၼ်တီႈႁဝ်းဢမ်ႇမၵ်ႉၼႆႉ ႁဝ်းတေလႆႈၵိၼ်တိၵ်းတိၵ်းဢႃႈ၊ ဢၼ်တီႈႁဝ်းဢမ်ႇၸိူၵ်ႈၼႆႉ ႁဝ်းတေလႆႈထူပ်းတိၵ်းတိၵ်းဢႃႈ။ ဢၼ်ၼႆႉ မၼ်းပဵၼ်ထမ်း ႁႂ်ႈႁဝ်းပွင်ႇၸႂ်ဝႆႉ။ ဢၼ်မၼ်းၸိူၵ်ႈ ဢၼ်လီထွမ်ႇ ဢၼ်လီႁၼ် ဢၼ်လီလူမ် ဢၼ်လီၵိၼ် ဢၼ်လီတိူဝ်ႉၼႆႉ မၼ်းဢမ်ႇၸူႉမႃး။ ပေႃးႁဝ်းႁဵတ်းတြႃးၼႆႉ ဢၼ်လီထွမ်ႇ ဢၼ်လီႁၼ် ဢၼ်လီလူမ် ဢၼ်လီၵိၼ် ဢၼ်လီတိူဝ်ႉ မႃးတိၵ်းတိၵ်းဢႃႈ။ ဢၼ်ၼႆႉ ပေႃးႁဝ်းမေႃဢဝ်ၼႆၵေႃႈ ပဵၼ်ထမ်းတႄႉတႄႉၵမ်းလဵဝ်။ မိူၼ်ဢႃႇႁႃႇရတၢင်းၵိၼ် တီႈဝႃႈမႃးမိူဝ်ႈၸဝ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵႃႈၵႃႈတေလႆႈၵိၼ် တေလႆႈယိူၼ်ႉ ၵၼ်ႈဢူၵ်းၵၼ်ႈၸႂ်ၵိၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းဝူၼ်ႉဝႃႈ ဢေႃႈ မၼ်းၵိၼ်ပိူဝ်ႈလူဝ်ႇယူႇ ယူႇဢမ်ႇၸႂ်ႈ ယူႇပိူဝ်ႈလူဝ်ႇၵိၼ်ဢမ်ႇၸႂ်ႈ၊ ၵူၺ်းၵႃႈ မၼ်းၵိၼ်ၵေႃႈ မၼ်းယင်းမႅၼ်ႈယေႃးၵႃႇႁဝ်းယူႇၵေႃႈ မၼ်းၵေႃႈဢမ်ႇပဵၼ်သင်လူး ၸႂ်တီႈဝႃႈမၼ်း။ မၢင်မဵဝ်းတီႈႁဝ်းၸိူၵ်ႈၵိၼ် မၼ်းသမ်ႉဢမ်ႇမႅၼ်ႈယေႃးၵႃႇႁဝ်းၼၼ်ႉၼႃႇ၊ မၼ်းသမ်ႉၵႂႃႇႁဵတ်းႁႂ်ႈႁဝ်းယေႃးၵႃႇႁဝ်းဢမ်ႇလီၼၼ်ႉၼႃႇ။ ဢၼ်ႁဝ်းဢမ်ႇၸိူၵ်ႈၵိၼ် မၼ်းမႅၼ်ႈ ၵူၺ်းၵႃႈ ႁဝ်းသမ်ႉဢမ်ႇၸိူၵ်ႈၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈတေလႆႈႁၼ်ထိုင်ထၢတ်ႈႁဝ်း။ တူဝ်ၸႂ်ႁဝ်းၼႆႉ မၼ်းဢမ်ႇၸႂ်ႈမီးယၢင်ႇ မၼ်းဢမ်ႇမီးတူဝ်မီးၸႂ်၊ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ၵူၺ်းၵႃႈ ပေႃးမၼ်းၵိၼ်ၶဝ်ႈၵႂႃႇယဝ်ႉ မၼ်းမႅၼ်ႈထၢတ်ႈႁဝ်းၵႂႃႇယဝ်ႉဢႃႈ တေလႆႈဝူၼ်ႉၸိူင်ႉၼၼ်။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ပေႃးၵိၼ်ၼႆႉ မႅၼ်ႈထၢတ်ႈတႄႉၵေႃႈ မၼ်းဢမ်ႇလီၵိၼ်ၼင်ႇၵဝ်ႇ။ ပေႃးၵိၼ်ယဝ်ႉၵေႃႈ ႁဵတ်းႁႂ်ႈယေႃးၵႃႇႁဝ်းပဵၼ်မဵဝ်းၼိုင်ႈ၊ ၸဵပ်းၼိူဝ်ႉၸဵပ်းတူဝ် တွင်ႉၸဵပ်းႁူဝ်ၵႅၼ်ႇတႄႉၵေႃႈ မၼ်းဢမ်ႇလီၵိၼ်ၼင်ႇၵဝ်ႇ။ ပေႃးမၼ်းၵိၼ်ၼႆႉ မႅၼ်ႈထၢတ်ႈလူမ်းႁဝ်းတႄႉၵေႃႈ ၵႃႈၵႃႈတေလႆႈယိူၼ်ႉၵိၼ်။ ၵွပ်ႈပိူဝ်ႈႁဝ်းဢမ်ႇႁူႉ ဝၼ်းၼႃႈထႃႈပၢႆမႃး ႁဝ်းဢမ်ႇလၢတ်ႈလႆႈမႃး ပိူၼ်ႈသမ်ႉပၼ်ႁဝ်းၵိၼ်ၵေႃႈ ႁဝ်းၵႃႈၵႃႈတေလႆႈၵိၼ်ယူႇ။ ဢၼ်တီႈၶွင်ႁဝ်းဢမ်ႇၸိူၵ်ႈၵေႃႈ ဢၼ်ၼႆႉ ႁဝ်းတေလႆႈၽိုၵ်းဝႆႉ လွင်ႈၶွင်ၵိၼ်။ လွင်ႈၶၼ်တုမ်ႉတိူဝ်ႉၼၼ်ႉၵေႃႈ ၼင်ႇၵၼ်ၼင်ႇၵဝ်ႇ၊ လွင်ႈယူႇလွင်ႈသဝ်း တီႈယူႇတီႈသဝ်း။ ဢေႃႈ ၵူၼ်းႁဝ်းတီႈတႄႉတႄႉၵေႃႈ ႁဝ်းတေလႆႈဝူၼ်ႉထိုင်လိုၵ်ႉလိုၵ်ႉ ၸႂ်ယူႇ ယူႇႁေႃယူႇႁိူၼ်းႁဝ်း လႆႈယူႇတီႈယူႇတီႈသဝ်း ၼူၼ်းၼူၼ်းဢုၼ်ႇဢုၼ်ႇ၊ ပေႃးၵတ်းၵေႃႈ ႁူမ်ႇၽႃႈ ၼွၼ်းတီႈဢုၼ်ႇဢုၼ်ႇ၊ ပေႃးႁွၼ်ႉၵေႃႈ ပိုတ်ႇဢႄး ပိုတ်ႇၽတ်ႉလူမ်း မီးၸႂ်ယူႇ။ ၵူၺ်းၵႃႈ ယူႇတၢမ်းသၽႃႇဝတီႈၼႆႈ မၼ်းဢမ်ႇမီး ၾႆးၵေႃႈဢမ်ႇမီး ဢီႈသင်ၵေႃႈဢမ်ႇမီး မိူၼ်ဢူၵ်းမိူၼ်ၸႂ်ၼႆၵေႃႈ ဢၼ်ၼၼ်ႉပဵၼ်လွင်ႈႁိူၼ်းၼႆႉ ၸႂ်ယူႇ လွင်ႈႁေႃလွင်ႈႁိူၼ်းၼၼ်ႉ တီႈႁဝ်းႁဵတ်းၸိူဝ်ႉ ႁဝ်းႁဵတ်းၸိူဝ်ႉၵေႃႈ မၼ်းၵေႃႈမိူၼ်ၸႂ်ႁဝ်းယူႇ။ ၵူၺ်းၵႃႈ ႁဝ်းယႃႇပေလိုမ်းဝႃႈ ၵၢၼ်တီႈႁဝ်းႁဵတ်း ႁဝ်းႁဵတ်းတြႃးၵႂႃႇ။ ၵၢၼ်တီႈယူႇတီႈသဝ်းၵေႃႈ ႁဝ်းတေလႆႈၽိုၵ်း ဢေႃႈ တီႈတႄႉတႄႉမၼ်း ႁဝ်းတေလႆႈဝူၼ်ႉထိုင် ၶွင်ဢၼ်ဢမ်ႇလီ ၶွင်တီႈဢၼ်ဢမ်ႇၸိူၵ်ႈၼၼ်ႉ ဝူၼ်ႉႁႂ်ႈမၼ်းပေႃးသုတ်း။ ၶွင်တီႈဢၼ်ၸိူၵ်ႈၼၼ်ႉၵေႃႈ မၼ်းတေပဵၼ်လႆႈသေသေၼၼ်ႉၵေႃႈ ဝူၼ်ႉႁႂ်ႈမၼ်းပေႃးသုတ်း။ ၶွင်တီႈဢၼ်ႁဝ်းဢမ်ႇၸိူၵ်ႈၼႆႉၵေႃႈ မိူၼ်ၼင်ႇဝႃႈ ႁဝ်းၵိူတ်ႇမႃးၵေႃႈ ယင်းဢမ်ႇမီးသိူဝ်ႈမီးၽႃႈလူးၼႆႉ ၵေႃႈယင်းဢမ်ႇမီးသင်ၵိူတ်ႇၶိုၼ်ႈမႃးၵေႃႈ မီးတူဝ်မႃးလၢႆၵူၺ်းလူး။ တၢႆၵႂႃႇၵေႃႈ သမ်ႉဢမ်ႇလႆႈႁႅင်းမၼ်းၵေႃႈ ယူႇပေႃးမၼ်းၵတ်း ပေႃးႁူမ်ႇၽႃႈ ပေႃးမၼ်းႁွၼ်ႉၼႆၵေႃႈ ယူႇၽႃႈဝၢင်းၼႆ ႁဝ်းၵေႃႈတွင်ႈတူၺ်းတူဝ်တူၺ်းထၢတ်ႈႁဝ်းၼၼ်ႉၼႃႇ။ မၼ်းတေမႅၼ်ႈထၢတ်ႈတူဝ်ႁဝ်း ဢမ်ႇမႅၼ်ႈၼႃႇၼႆၵေႃႈ ႁဝ်းၵေႃႈတေလႆႈလုမ်းလႃးယူႇၼင်ႇၵဝ်ႇ။ ၶၼ်ႇထႃႇႁဝ်းၼႆၵေႃႈ ႁဝ်းၵႂႃႇတဵၵ်းတဵင်မၼ်းမူတ်းမူတ်းၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈတေလႆႈလုမ်းလႃးတူဝ်မၼ်း တေလႆႈလုမ်းလႃးယူႇ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼၼ်ၼႆၵေႃႈ မၼ်းၵေႃႈတေဝဝ်းဝၢင်းလူင်းဢႃႈ။ ယူႇလၢႆလႄႈ ႁဝ်းတေလႆႈဢဝ်ယၢၼ်ႇၸႂ်ႉ တီႈဢၼ်မၼ်းပဵၼ်တုၵ်ႉၶသဵင်ႈသဵင်ႈ၊ သဵင်တီႈဢၼ်ဢမ်ႇၶႂ်ႈယိၼ်းၼၼ်ႉၵေႃႈ ပဵၼ်တုၵ်ႉၶ၊ ႁၢင်ႈတီႈဢၼ်ဢမ်ႇၶႂ်ႈႁၼ်ၼၼ်ႉၵေႃႈ ပဵၼ်တုၵ်ႉၶ၊ ဢၢႆတီႈဢမ်ႇၶႂ်ႈၼူမ်ၼၼ်ႉၵေႃႈ ပဵၼ်တုၵ်ႉၶ၊ ဢရသႃႇတီႈဢမ်ႇၶႂ်ႈၵိၼ်ၼၼ်ႉၵေႃႈ ပဵၼ်တုၵ်ႉၶ၊ တူဝ်တီႈဢၼ် မိူၼ်ဢူၵ်းမိူၼ်ၸႂ် ဢမ်ႇၶႂ်ႈတုမ်ႉတိူဝ်ႉ ဢမ်ႇၶႂ်ႈၼုင်ႈ ဢမ်ႇၶႂ်ႈႁူမ်ႇ ၶႂ်ႈၼွၼ်း ၶႂ်ႈသင်ၼၼ်ႉၵေႃႈ ပဵၼ်တုၵ်ႉၶ၊ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶ။ ၵေႃႈၼႆ ပေႃးမၼ်းပေႃႇၵိူတ်ႇၶိုၼ်ႈမႃးယဝ်ႉ တီႈတႄႉတႄႉ ဢၼ်ၸိူၵ်ႈ ဢၼ်ဢမ်ႇၸိူၵ်ႈၼၼ်ႉ မၼ်းပဵၼ်ငဝ်ႈမၼ်းၵမ်းလဵဝ်၊ မၼ်းပဵၼ်ငဝ်ႈ ပဵၼ်ၸႂ်ၼၼ်ႉၼႃႇ၊ ပဵၼ်ၸႂ် မၼ်းပဵၼ်သၽႃႇဝၶွင်မၼ်းယူႇယဝ်ႉ။ မၼ်းပဵၼ်ၸႂ်ၶိုၼ်းမၼ်းမူတ်းသဵင်ႈသဵင်ႈဢႃႈ။ ၵေႃႈၼႆ ပေႃးမၼ်းၵေႃႇၵိူတ်ႇၸိူင်ႉၼၼ်ယဝ်ႉၼႆ ၸွင်ႇတေဝႃႈ ၼႂ်းတူင်ႇဝူင်းလွၵ်ႈပတိၸ်ႉၸသမုပ်ႉပၢတ်ႈၼၼ်ႉၼႆ ႁဝ်းမႃးၸၢင်ႈတိုဝ်းၵမ် တီႈႁဝ်းမႃးယိူၼ်ႉတုၵ်ႉၶ ႁႃၸဵပ်းၼမ်ၼႃ ႁႃတုၵ်ႉၶၼမ်ၼမ်ၼၼ်ႉၼႆၵေႃႈ ဢၼ်ၼႆႉႁဝ်းပိုင်ႈဢိင် လိူဝ်သေဢၼ်ၼႆႉ တႃႇမၼ်းတေတတ်းၶၢတ်ႇပႅတ်ႈ ဢတ်ႉတတိတ်ႉထိ ၼင်ႇႁိုဝ်လႄႈ မၼ်းတေဢမ်ႇၵိူတ်ႇပဵၼ်တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႈ။ ၵွပ်ႈပိူဝ်ႈဝေႇတၼႃႇတူဝ်ၼၼ်ႉ ႁဝ်းဢမ်ႇယိူၼ်ႉလႆႈၵေႃႈ မၼ်းမီးၵႂၢမ်းယၢၵ်ႈ မၼ်းမီးတၼ်ႇႁႃႇၼၼ်ႉၼႃႇ၊ မၼ်းမီးတၼ်ႇႁႃႇၼၼ်ႉၼႃႇ။ တၼ်ႇႁႃႇ သဵင်တီႈဢၼ်ဢမ်ႇၶႂ်ႈယိၼ်း ၵဝ်ၶႂ်ႈယိၼ်းၼႆႉ ပဵၼ်ၵႂၢမ်းယၢၵ်ႈ ယၢၵ်ႈၶႂ်ႈယိၼ်း။ ႁၢင်ႈတီႈဢၼ်ဢမ်ႇၶႂ်ႈႁၼ် ၵဝ်ၶႂ်ႈႁႃတီႈဢၼ်ၵဝ်ၶႂ်ႈႁၼ် မီးယဝ်ႉၼႃႇ ၵၢၼ်ယၢၵ်ႈ။ ဢၢႆတီႈဢမ်ႇၶႂ်ႈၼူမ် ၵဝ်ၶႂ်ႈၵႂႃႇၼူမ်တီႈဢၼ်ၵဝ်ၸိူၵ်ႈၼႃႇ ဢၼ်ၼၼ်ႉၼႃႇ မီးယဝ်ႉၼႃႇ ၵႂၢမ်းယၢၵ်ႈ။ ဢၼ်ၵဝ် ဢၼ်ၵိၼ်ဢၼ်ၼႆႉယူႇ ၵဝ်ၶႂ်ႈၵႂႃႇႁႃတီႈဢၼ်ၵဝ်ၵိၼ်ယူႇသေႇသေႇ ဢၼ်ၼၼ်ႉၼႃႇ ၵႂၢမ်းယၢၵ်ႈၵိူတ်ႇယဝ်ႉၼႃႇ တၼ်ႇႁႃႇ။ မိူၼ်ၼင်ႇ တီႈယူႇတီႈသဝ်းတီႈသင်မိူၼ်ၸႂ် ပေႃးၵဝ်ၵႂႃႇႁေႃၵႂႃႇႁိူၼ်းၼႆႉ တီႈယူႇတီႈသဝ်းၵေႃႈမိူၼ်ၸႂ် ဢၼ်ၼၼ်ႉၼႃႇ ၵႂၢမ်းယၢၵ်ႈ တၼ်ႇႁႃႇၵိူတ်ႇယဝ်ႉၼႃႇ။ ၵဝ်ၸိူၵ်ႈၼႃႇ ၼႆႉတၼ်ႇႁႃႇၵိူတ်ႇယဝ်ႉၼႃႇ။ တၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းၵိူတ်ႇၶိုၼ်ႈယဝ်ႉၼႃႇ။ ၸွင်ႇတေဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇၵိူတ်ႇၶိုၼ်ႈၼႆႉ ၼင်ႇႁိုဝ်မၼ်းတေဢမ်ႇၵိူတ်ႇ မၼ်းတေဢမ်ႇၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်။ ပေႃးမၼ်းၵိူတ်ႇၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ယဝ်ႉၼႆ ဢုပႃႇတၢၼ်ႇၸႂ်ၸပ်းၸွႆးၼၼ်ႉၼႃႇ ၸပ်းၸွႆးယူႇ ဢမ်ႇယဝ်ႉ ဢမ်ႇသုတ်း ဢမ်ႇၽႃႈ ဢၼ်ၼၼ်ႉၵႂႃႇ။ ပေႃးၵႂႃႇယဝ်ႉၼႆၵေႃႈ ပဵၼ်ယဝ်ႉ ၽဝမႂ်ႇထႅင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ပွၵ်ႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ။ ၵေႃႈသမ်ႉတေလႆႈပဵၼ်ၸိူင်ႉၼႆယူႇတိၵ်းတိၵ်းဢႃႈ။ တၢင်းလင်ပူၼ်ႉမႃးၼႆႉၵေႃႈ သမ်ႉပဵၼ်ၸိူင်ႉၼႆယူႇတိၵ်းတိၵ်း။ တေႃႇထိုင်ပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉၵေႃႈ သမ်ႉတေပဵၼ်ၸိူင်ႉၼႆယူႇတိၵ်းတိၵ်း။ ဢၼႃႇၵၢတ်ႈတၢင်းၼႃႈၼႆႉၵေႃႈ သမ်ႉတေပဵၼ်ယူႇၸိူင်ႉၼႆတိၵ်းတိၵ်းဢႃႈ။ ယူႇလၢႆလႄႈ တုၵ်ႉၶဢၼ်ဝႃႈၼၼ်ႉ ႁဝ်းတေလႆႈပွင်ႇၸႂ်သဵင်ႈသဵင်ႈ။ တုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈ ၵိူတ်ႇၶိုၼ်ႈတီႈဝေႇတၼႃႇဢၼ်လဵဝ် တီႈမၼ်းၼင်ႈႁၼ်တုၵ်ႉၶဢၼ်လဵဝ် ၵပ်းၵၢႆႇလူၺ်ႈဢၼ်ၼမ်တႄႉတႄႉ ဢၼ်မၼ်းၵဵပ်းႁွမ်ၸူးၼမ်တႄႉတႄႉၼၼ်ႉ ၼႂ်းဢႃႇယတၼၼၼ်ႉၼႃႇ။ ဢၼ်ၼႆႉ ႁႂ်ႈႁဝ်းပွင်ႇဝႆႉ မိူဝ်ႈႁဝ်းယင်းပႆႇပွင်ႇၸႂ်ထမ်း မိူဝ်ႈႁဝ်းယင်းဢမ်ႇႁၼ်ၸဵပ်းၼႆၵေႃႈ ႁႂ်ႈမၼ်းပဵၼ်တၢင်းႁူႉဝႆႉ။ မိူဝ်ႈႁဝ်းဢမ်ႇလႆႈၵျၢင်ႉတိုဝ်းၵမ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈဢဝ်ပဵၼ်ထမ်း ႁဝ်းတေလႆႈဝူၼ်ႉပဵၼ်ထမ်းႁဝ်းဢေႃႈ။ သဵင်ၼၼ်ႉၼႆၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ပေႃးႁဝ်းႁဵတ်းလႆႈ ပေႃးႁဝ်းဝူၼ်ႉလႆႈ ပေႃးႁဝ်းဝၢင်းလႆႈၼႆတႄႉၵေႃႈ ႁဝ်းမႃးၵျၢင်ႉတိုဝ်းၵမ်ၼင်ႈပတိပတ်ႉဢဝ်ၼႆ ၼႂ်းတြႃးမၼ်းၶဝ်ႈဝႆးၼႃႇ။ ၸွင်ႇတေဝႃႈ ဢၼ်တိုင်ႇပိုၵ်းတိုင်ႇမူတ်းတိုင်ႇသဵင်ႈ တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈဢၼ်ၼၼ်ႉ တီႈမၼ်းယႃႉၵဝ်းႁဝ်းၼၼ်ႉ သဵင်ႁၢင်ႈဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ ဢၼ်ၼႆႉမၼ်းပဵၼ်ဢတ်ႉတတၢင်းၼွၵ်ႈသဵင်ႈသဵင်ႈဢႃႈ။ မၼ်းပဵၼ်လၢႆးတႅပ်းတတ်းဢတ်ႉတတၢင်းၼွၵ်ႈ။ ၸွင်ႇတေဝႃႈ ဢၼ်ပိူၼ်ႈၶႂ်ႈယိၼ်းၼၼ်ႉၼႃႇ ၵဝ်တူၺ်းလီလီလူး မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈႁၼ်ၼႆႉ ၵဝ်လွင်းတူၺ်းလီလီလူး မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈယိၼ်း ၵဝ်တေထွမ်ႇတူၺ်းလီလီလူး တေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈႁၼ် ၵဝ်တေတူၺ်းလီလီလူး မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈၼူမ် ၵဝ်တေၼူမ်တူၺ်းလီလီလူး မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈၵိၼ်ၼႆႉ ၵဝ်တေၵိၼ်တူၺ်းလီလီလူး မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၶႂ်ႈတိူဝ်ႉ ၶႂ်ႈၼုင်ႈၼႆႉ ၵဝ်တေတိူဝ်ႉ ၵဝ်တေၼုင်ႈတူၺ်း မၼ်းတေမွၵ်ႈၵႃႈႁိုဝ်။ ဢၼ်ပိူၼ်ႈၸိူၵ်ႈၼၼ်ႉ ၵဝ်တေတူၺ်းလီလီလူး ဢၼ်ၸိူၵ်ႈၼၼ်ႉ မၼ်းတေမွၵ်ႈၵႃႈႁိုဝ်။ ဢၼ်ၼႆႉ ႁႂ်ႈႁဝ်းၽၢၼ်ႇလႆႈတင်း ႁႂ်ႈႁဝ်းၽၢၼ်ႇလႆႈ တၢင်းၼွၵ်ႈလႄႈတၢင်းၼႂ်းၼၼ်ႉ ဢႃႇယတၼတၢင်းၼွၵ်ႈလႄႈတၢင်းၼႂ်းၼၼ်ႉ။ ဢၼ်ၼႆႉ ပေႃးႁဝ်းၽၢၼ်ႇလႆႈၼႆ ႁဝ်းတေလႆႈႁူႉဝႆႉဝႃႈ ၵၢၼ်ဝိပသ်သၼႃႇၺၢၼ်ႇၼႆႉ ပုၼ်ႈတႃႇၵူၼ်း တုၵ်ႉၶပတိပတႃႇ ပိၺ်ႇၺပုၵ်ႉၵူဝ်ႇ ဢၼ်ႁွင်ႉဝႃႈ ပၵတိသႃႇဝၵ ၵၢပ်ႈပၢၼ်ၽွင်းယၢမ်းလဵဝ် ၵၢပ်ႈပၢၼ်ၵမ်းလိုၼ်းသုတ်းၼၼ်ႉၼႆႉ ဢၼ်ၼႆႉ တုၵ်ႉၶတူဝ်ၼႆႉ ႁႂ်ႈႁဝ်းတူၺ်းလီလီ။ ပၺ်ႇၺႃႇၼႆႉ မၼ်းတေၵိူတ်ႇၶိုၼ်ႈတီႈတုၵ်ႉၶတူဝ်ၼႆႉ။ ပၺ်ႇၺႃႇၼႆႉ မၼ်းၵိူတ်ႇၶိုၼ်ႈတီႈသုၶ မၼ်းတေၵိူတ်ႇၶိုၼ်ႈတီႈတုၵ်ႉၶ။ ၵူႈၵေႃႉၵူႈၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းပၢႆႈသုၶမႃး ၵူႈၸူဝ်ႈၵူႈၸၢတ်ႈၵူႈပၢၼ်ၵူႈၽဝ ၶိုၼ်ႈၶိုၼ်ႈလူင်းလူင်း ၵွပ်ႈပိူဝ်ႈဝႃႈပၢႆႈ ၵွပ်ႈပိူဝ်ႈဝႃႈၵူဝ် ၵူဝ်တၢင်းတုၵ်ႉၶ။ ၵူၺ်းၵႃႈ ႁဝ်းပၢႆႈဢမ်ႇမၢၼ်ႇမႅၼ်ႈ ႁဝ်းပၢႆႈမီးတၼ်ႇႁႃႇတၼ်ႇႁႃႇ မိူၼ်ၼင်ႇ တူၼ်ႈမႆႉၼႆႉ မၼ်းပဵၼ်တူၼ်ႈလဵဝ် ၵူၺ်းၵႃႈ ႁဝ်းဝႅၼ်ၵႂႃႇၵိင်ႇ ၼႂ်းၵိင်ႇၼႃႈ ၵူၺ်းၵႃႈ တူၼ်ႈမၼ်းႁဝ်းဢမ်ႇႁူႉ ႁၢၵ်ႈမၼ်းတႄႉတႄႉ ႁဝ်းဢမ်ႇႁူႉ ပဵၼ်ဢၼ်လႂ် ႁဝ်းဢမ်ႇမေႃဢဝ်ႁၢၵ်ႈမၼ်းဢွၵ်ႇ။ ႁဝ်းသမ်ႉထၢင်ႇဝႃႈ ၵွပ်ႈပိူဝ်ႈၵိင်ႇၼႆႉ မၼ်းႁဵတ်းႁႂ်ႈၵဝ်တုၵ်ႉၶ ၵဝ်တေၶၢႆႉၵိင်ႇပုၼ်ႉၵၼ်ၼႆ။ ၵူၺ်းၵႃႈ ပေႃးၵိင်ႇပုၼ်ႉၼၼ်ႉ ႁိုင်ႁိုင် ပေႃးမၼ်းၽူဝ်ႉမႃး သမ်ႉၶၢႆႉဢွၵ်ႇတိၵ်းတိၵ်း မၼ်းယဝ်ႉၼၼ်ႉၼႃႇ။ တၼ်ႇႁႃႇ တၼ်ႇႁႃႇၼၼ်ႉ ဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉ မၼ်းပဵၼ်ၸိူင်ႉၼၼ်ၼႃႇ၊ မၼ်းၶၢႆႉၽဝတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၼႆႉ ႁၢၵ်ႈမၼ်းပႆႇဢွၵ်ႇ တူၼ်ႈမၼ်းပႆႇၶူၼ်ႉတႄႉ မၼ်းၵေႃႈတေၶၢႆႉဢွၵ်ႇတိၵ်းတိၵ်း မၼ်းယဝ်ႉ မၼ်းသုတ်း မၼ်းသဵင်ႈ။ ၵွပ်ႈပိူဝ်ႈႁဝ်းတိတ်းသုၶ ပေႃးႁဝ်းယူႇၵမ်းၼိုင်ႈယဝ်ႉၼႆႉ ႁဝ်းၵေႃႈသမ်ႉႁူႉဝႃႈ မၼ်းၵွပ်ႈပိူဝ်ႈဝႃႈ မႆႉမၼ်းၽူဝ်ႉ၊ ပေႃးႁဝ်းပၢႆႈမႆႉၼႃႈၼႆႉ မၼ်းလီလီ၊ ပေႃးယူႇယူႇ သမ်ႉၽူဝ်ႉထႅင်ႈ သမ်ႉပၢႆႈထႅင်ႈ ပၢႆႈယဝ်ႉပၢႆႈထႅင်ႈ ပၢႆႈယဝ်ႉပၢႆႈထႅင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ပေႃးၶိုၼ်ႈၵႂႃႇထိုင်ပၢႆသုတ်းသုတ်း သမ်ႉလူင်းၵႂႃႇတႂ်ႈသုတ်းသုတ်း မၼ်းၺႃးႁၢၵ်ႈမၼ်းသီပွၵ်ႈဢႃႈ။ ႁၢၵ်ႈမၼ်းတႄႉတႄႉၵေႃႈ ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၸွင်ႇလီဝႃႈ ၵၢၼ်ပိင်ႇၺႃႇၼၼ်ႉၼႆႉ တေလႆႈထိင်းၸႂ်ႁဝ်းလီလီ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းဢႃႇယတၼ သဵင် ႁၢင်ႈ ဢၢႆ ဢရသႃႇ ၵၢၼ်တုမ်ႉတိူဝ်ႉ မၼ်းတေသူင်ႇမႃးတီႈၸႂ်သဵင်ႈသဵင်ႈ။ ဢၼ်ၼႆႉ ႁဝ်းတေလႆႈထိင်းၸႂ်ႁႂ်ႈလႆႈ။ ၼႂ်းပၺ်ႇၺႃႇဢၼ်ဝႃႈၼၼ်ႉ တေလႆႈထိင်းၸႂ်။ ပေႃးထိင်းၸႂ်လႆႈၼႆႉ ပဵၼ်ပိင်ႇၺႃႇ၊ ထိင်းသူပ်းလႆႈၼႆႉ ပဵၼ်သီႇလ၊ ထိင်းတူဝ်လႆႈၼႆႉ ပဵၼ်သမႃႇထိ။ ၼႂ်းသၢမ်တူဝ်ၼၼ်ႉ ငဝ်ႈမၼ်းၼႆႉ ပဵၼ်ၸႂ်။ ပေႃးထိင်းၸႂ်လႆႈၵေႃႈ မၼ်းဢမ်ႇၽိတ်းဢႃႈ သိၼ် မၼ်းဝႃႈဢွၵ်ႇသူပ်း မၼ်းဢမ်ႇႁဵတ်းဢွၵ်ႇဢဝ်ဢႃႈ။ ပေႃးႁဝ်းပဵၼ်ၸိူင်ႉၼၼ်ၸိုင် ၼႆၵေႃႈ ႁွင်ႉဝႃႈ ၵၢၼ်တီႈဢၼ်ႁဝ်းၸရိူၼ်း ၼႆႁွင်ႉဝႃႈ ၵၢၼ်တီႈဢၼ်ႁဝ်း တူဝ်းတွၼ်းၼႂ်းၵၢၼ်ဝိပသ်သၼႃႇ ၽႄႈတိုၼ်းၼႆႉ မၼ်းတေၵွႆႈၵွႆႈၶိုၼ်ႈယႂ်ႇမႂ်ႇသုင် ၵွႆႈၵွႆႈ တူဝ်းၶိုၼ်ႈတိၵ်းတိၵ်း။ ပေႃးမၼ်းၼမ်သိုပ်ႇၼမ် ၼမ်သိုပ်ႇၼမ်ၵေႃႈ ၵမ်းလဵဝ်ၵူၺ်းၼင်ႇၵဝ်ႇ။ မိူဝ်ႈမၼ်းတေၶႃႈတတ်းတႄႉ မိူဝ်ႈမၼ်းတေပႁၢၼ်ၼႆႉ ၵမ်းလဵဝ်ၵူၺ်း။ မိူဝ်ႈမၼ်းတေပႁၢၼ်ၼႆႉ ပေႃးမၼ်းၽူင်ႉမၼ်းပိဝ် မၼ်းပႁၢၼ်လႆႈ။ ပေႃးမၼ်းဝူၼ်ႉလႆႈ ၸိူဝ်ႉလႂ်လွင်ႈ မၼ်းပႁၢၼ်လႆႈ၊ မၼ်းသဢၢတ်ႇတႄႉတႄႉ မၼ်းပႁၢၼ်လႆႈ။ ပေႃးဝႃႈမၼ်းယင်းထၢင်ႇၽိတ်းၵေႃႉၼႆႉၵေႃႉၼၼ်ႉ ထၢင်ႇၽိတ်းၵေႃႉၼႆႉၵေႃႉၼၼ်ႉ မီးတူဝ်မီးတူၼ်ယူႇ မၼ်းၶဝ်ႈလႆႈငၢႆႈငၢႆႈ။ မၼ်းတေလႆႈသဢၢတ်ႇတႄႉတႄႉ တေလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ မၼ်းတေလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢၼ်ယႂ်ႇသုင်တႄႉတႄႉ။ ပေႃးမၼ်းမီးၸိူင်ႉၼၼ်ၸိုင်ၼႆႉ မၼ်းတေၶႃႈလပ်းႁၢႆၵႂႃႇ ၼႂ်းဢတ်ႉတတၢင်းၼွၵ်ႈၼၼ်ႉ။ ပေႃးဢတ်ႉတတၢင်းၼွၵ်ႈလပ်းယဝ်ႉၼႆႉ မၼ်းတေႁၼ်ဢတ်ႉတၵဝ် ႁၼ်တူဝ်ၵဝ်။ ပေႃးႁၼ်တူဝ်ၵဝ်ၵေႃႈ တေလႆႈၸုၼ်ႉတူဝ်ၵဝ်၊ ႁၼ်ၸႂ်ၵဝ်ၼႆႉၵေႃႈ တေလႆႈၸုၼ်ႉၸႂ်ၵဝ်၊ ႁၼ်ဝေႇတၼႃႇၶွင်ၵဝ်ၼႆႉၵေႃႈ တေလႆႈၸုၼ်ႉဝေႇတၼႃႇ။ ၼႂ်းတူဝ်ဝေႇတၼႃႇတူဝ်ၼႆႉ မၼ်းတေႁုပ်ႈၸူးပွင်ၽွင်ႈ ၶၼ်ႇထႃႇႁႃႈပိူင်ၼၼ်ႉ။ ပိူၼ်ႈႁွင်ႉဝႃႈ ပေႃးလပ်းရုပ်ႈလႆႈၼႆႉ ပဵၼ်ရူႇပ၊ ပေႃးလပ်းၼၢမ်ႇလႆႈၼႆႉ ပဵၼ်ဢရူႇပ၊ ပေႃးလပ်းၶၼ်ႇထႃႇလႆႈၼႆႉ ပဵၼ်ဢရိယႃႇၼႃႇ။ တေလႆႈပိုင်ႈဢိင်တုၵ်ႉၶၼၼ်ႉၼႃႇ။ လပ်းရုပ်ႈ လပ်းၼၢမ်ႇၵေႃႈဢမ်ႇလႆႈ လပ်းၼၢမ်ႇယဝ်ႉၵေႃႈ ႁႂ်ႈမၼ်းယဝ်ႉၼင်ႇၵဝ်ႇ တေလႆႈလပ်းၶၼ်ႇထႃႇ တေလႆႈပိုင်ႈဢိင်သၢမ်တူဝ် ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ငဝ်ႈမၼ်းၵေႃႈ ပဵၼ်ၸႂ်ၼၼ်ႉၼႃႇ။ ၸႂ်ရုပ်ႈ ၸႂ်ၼၢမ်ႇ ၸႂ်ဝေႇတၼႃႇ မၼ်းမႃးၸူႉၶိုၼ်ႈၼႃႇ ၼႂ်းၸႂ် ၼႂ်းၸေႇတသိၵ်ႈ ၼႂ်းရုပ်ႈ ႁဝ်းဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၶဝ်ႈၸႂ် မၼ်းမႃးၸူႉ။ ပေႃးမၼ်းမႃးၸူႉယဝ်ႉၼႆၵေႃႈ မၼ်းတေႁၼ်တုၵ်ႉၶဢၼ်လဵဝ် ႁၼ်ဢတ်ႉတဢၼ်လဵဝ်။ ၶိုၼ်ႈတူဝ်ၵေႃႈ မၼ်းႁၼ်တုၵ်ႉၶ ၵိူတ်ႇၶိုၼ်ႈတီႈၸႂ်ၼႆၵေႃႈ မီးတုၵ်ႉၶ၊ ၵိူတ်ႇၶိုၼ်ႈတီႈဝေႇတၼႃႇၼႆၵေႃႈ မီးတုၵ်ႉၶ၊ ဝူၼ်ႉၵႂႃႇတၢင်းလႂ်ၵေႃႈ မီးတုၵ်ႉၶဢၼ်လဵဝ်။ မၼ်းၸူႉတုမ်ဢၼ်ၼိုင်ႈယဝ်ႉၼႆ ပွင်ႇဝႃႈ ႁဝ်းဝၢင်းလႆႈသဵင်ႈသဵင်ႈယဝ်ႉ။ မၼ်းမီးယၢင်ႇတီႈမႃးၶွင်ႈၶမ် မၼ်းတေလႆႈမူတ်းသႂ်တႄႉတႄႉ ၵၢၼ်တီႈၶဝ်ႈမႃးၶဝ်ႈၽူဝ်ႇ ၵၢၼ်တႃႇတေတတ်းဢတ်ႉတလႆႈၼၼ်ႉ ပေႃးမၼ်းမူတ်းသႂ်ၼႆ မၼ်းယင်းဢဝ်မႃးၶွင်ႈၶမ်ၸႂ်ဝႆႉ ယင်းတိုၵ်ႉႁၼ်ၽိတ်းႁၼ်ထုၵ်ႇယူႇၼႆတႄႉ မၼ်းပႆႇလႆႈ မၼ်းတေလႆႈဝၢင်း မၼ်းတေလႆႈဝၢင်းယဝ်ႉၵေႃႈ တေႃႇၼင်ႇတူဝ်ၵဝ် ယင်းဢမ်ႇၸႂ်ႈတူဝ်ၵဝ်၊ တေႃႇၼင်ႇၸႂ်ၵဝ် ယင်းဢမ်ႇၸႂ်ႈၸႂ်ၵဝ်။ ပိူဝ်ႈၼၼ် ၶႅၼ်းႁၢႆႉ မၼ်းမီးသေဢိတ်းဢႃႉ ဢၼ်တီႈႁဝ်းတုၵ်ႉၶၼၼ်ႉ ယွၼ်ႉပိူဝ်ႈႁဝ်းဢဝ်လွင်ႈပိူၼ်ႈမႃးဝူၼ်ႉပဵၼ်လွင်ႈႁဝ်းၼၼ်ႉၼႃႇ၊ ႁဝ်းၵႂႃႇႁၼ်တၢင်းၽိတ်းပိူၼ်ႈမႃး ဢဝ်ပဵၼ်တၢင်းၽိတ်းႁဝ်းၼၼ်ႉၼႃႇ။ ၸင်ႇတေဝႃႈ တေလႆႈႁၼ်ၸႂ်လီလီ တေလႆႈမေႃပွႆႇမေႃဝၢင်းလႆႈ တေလႆႈမီးမဵတ်ႉတႃႇ ၵရုၼႃႇ မုတိတႃႇ ၵမ်းလိုၼ်းသုတ်းမႃးၼႆၵေႃႈ တေလႆႈဢုပဵၵ်ႉၶႃႇလႆႈၼႃႇ။ ပေႃးႁဝ်းမီးမဵတ်ႉတႃႇ ဢီးလူ မိူၼ်ၼင်ႇလုၵ်ႈႁဝ်း ၵရုၼႃႇ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈ၊ မုတိတႃႇ ယိုၼ်ႈပၼ် ၶွင်တီႈဢၼ်ႁဝ်းမီး။ ၵမ်းလိုၼ်းသုတ်းမႃးၼႆႉၵေႃႈ တေႃႈၼင်ႇတူဝ်ႁဝ်းၵေႃႈ ယင်းဢမ်ႇၸွႆႈလႆႈၼႆ ႁဝ်းၵေႃႈတေလႆႈတူၺ်းတူဝ်ၸႂ်ႁဝ်းၶိုၼ်းၼႃႇ။ တူဝ်ပိူၼ်ႈၼႆႉ ၶႅၼ်းႁၢႆႉ ႁဝ်းတေလႆႈဢဝ်တူဝ်ႁဝ်း ယႃႇပေႁၼ်တၢင်းၽိတ်းပိူၼ်ႈၼၼ်ႉၼႃႇ၊ ႁဝ်းတေလႆႈႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼမ်ၼမ်ၼၼ်ႉၼႃႇ။ ဝိပသ်သၼႃႇဢၼ်ဝႃႈၼႆႉ ႁဝ်းၵေႃႈၵူၼ်း သိုပ်ႇတူၺ်းယၢၵ်ႈၵႂႃႇ ဢဝ်ၺၢၼ်ႇပိင်ႇၺႃႇၸႂ်ႉ ႁူႉႁၼ်တၼ်း ၼႂ်းတုၵ်ႉၶ တီႈႁဝ်းႁႃၵၼ်ယူႇ။ ၸဵပ်းတီႈမၼ်းပဵၼ်သၽႃႇဝ တုၵ်ႉၶသဵတ်ႈၸႃႇ မီးသၽႃႇဝ ထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇ မၼ်းမီးတူဝ်။ ၸႂ်တီႈဢၼ်ၵႂႃႇႁူႉၸွမ်းယူႇ ဢၼ်ႁွင်ႉဝႃႈ သမုတယသဵတ်ႈၸႃႇ၊ ၸႂ်တီႈဢၼ်ၵႂႃႇႁူႉၼၼ်ႉ ႁွင်ႉဝႃႈပဵၼ်ၼၢမ်ႇ ၼၢမ်ႇထၢတ်ႈ ဢၼ်ၼၼ်ႉၵေႃႈ ၸႂ်ႁူႉ ၼႂ်းရုပ်ႈၼႂ်းၼၢမ်ႇၼႆႉ မၼ်းတေၵိူတ်ႇၶိုၼ်ႈ၊ ဢၼ်ၵႂႃႇႁူႉၸၵ်းၼႆႉ ပဵၼ်ၼၢမ်ႇ။ ဢၼ်တီႈတႄႉတႄႉ ဢၼ်ႁူႉလိုၵ်ႉလိုၵ်ႉၼႆႉ မၼ်းပဵၼ်ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ။ ၸႂ်ႁၼ်ပဵၼ်ရုပ်ႈ ၸႂ်ႁူႉပဵၼ်ၼၢမ်ႇ။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈၼၼ်ႉ မၼ်းၵေႃႈပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵေႃႈ မၼ်းမီးတူဝ် မီးၶႃ မီးမိုဝ်း မီးတိၼ်။ တီႈဢၼ်မၼ်းၵႂႃႇႁူႉတႄႉတႄႉၵေႃႈ မၼ်းပဵၼ်ၸႂ်။ ဢၼ်ၵႂႃႇႁူႉဝႃႈမၼ်းပဵၼ်ၸႂ်ၼႆႉ မၼ်းပဵၼ်တူဝ်သမုတယ မၼ်းပဵၼ်ငဝ်ႈ။ ၵွပ်ႈပိူဝ်ႈဝႃႈ တူဝ်ၸႂ်ၼႆႉ မၼ်းမီးသင်တႄႉ၊ ဢၼ်ၼႆႉ မၼ်းပဵၼ်လၢႆးတႅတ်ႉတိတ်ႉထိ ၼၼ်ႉၶိုဝ်းတႄႉ ႁဝ်းတေဢမ်ႇမၵ်းမၼ်ႈဝႃႈ မၼ်းမီးတူဝ်မီးၸႂ်၊ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး မၼ်းပဵၼ်သၽေႃးမၼ်းၵူၺ်းၼႃႇ။ ၼႆႉ ပေႃးႁၼ်ၸိူင်ႉၼၼ်ၸိုင်ၼႆၵေႃႈ တေလႆႈယွမ်းႁပ်ႉဝႃႈ ဢေႃႈ ၼႂ်းတူဝ်ၼႂ်းၸႂ် ၼႂ်းၸဵပ်းၼႆႉ မၼ်းမီးတုၵ်ႉၶ၊ မီးလိူဝ်သေတုၵ်ႉၶၼႆႉ မၼ်းမီးသင်ထႅင်ႈ ၼႂ်းလေႃးၵၼႆႉ ၼႂ်းသၵ်ႉၸဝလႃႇတင်းမူတ်းတင်းသဵင်ႈ ၼႂ်း 26 ပုင်ႇၼၼ်ႉ မီးၵႃႈတုၵ်ႉၶဢၼ်လဵဝ်၊ မၼ်းမီးသင်တီႈမၼ်းၵိုမ်းလႆႈ။ ၼႆႉ ပေႃးမၼ်းႁၼ်ထိုင်ၸိူင်ႉၼႆယဝ်ႉၼႆၵေႃႈ တေလႆႈယွမ်းႁပ်ႉတုၵ်ႉၶ။ ၵွပ်ႈပိူဝ်ႈဝႃႈ တူဝ်ဢမ်ႇမၼ်ႈၵိုမ်း ၸႂ်ဢမ်ႇမၼ်ႈၵိုမ်း ၸဵပ်းၼၼ်ႉၵေႃႈဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း ဢၼ်ၼၼ်ႉပဵၼ်တုၵ်ႉၶ၊ ဢၼ်လႂ်တီႈပဵၼ်တုၵ်ႉၶ ဢၼ်ၼၼ်ႉဢမ်ႇဢုပ်ႉပိူင်ႇလႆႈ၊ ဢၼ်လႂ်တီႈဢမ်ႇဢုပ်ႉပိူင်ႇလႆႈ ဢၼ်ၼၼ်ႉႁွင်ႉဝႃႈပဵၼ်ဢၼတ်ႉတသၽေႃး။ ဢၼ်ၼႆႉႁဝ်းႁၼ် ႁူႉႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတၼႆ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဢမ်ႇလူင်ဢမ်ႇလိုမ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇဝႃႈၽႂ်း ယႃႇဝႃႈထိူင်း၊ ႁၼ်ဝူၼ်ႉ ဝူၼ်ႉႁၼ် ႁႂ်ႈမၼ်းၽဵင်ႇပဵင်းၵၼ် ဢမ်ႇၼိုင်ဢမ်ႇတူင်ႉ ဝူၼ်ႉႁိုင်ႁိုင် ၸဵဝ်းထိုင်ဢၼတ်ႉတ။ ၵေႃႉၵူႈၵူၼ်းၼႆႉ သိုပ်ႇၵၢၼ်ပတိပတ်ႉဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ။